ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃးဢုၼ်ႇတီႈ ဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လမ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ၽွမ်ႉႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇ ၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ လႅပ်ႈတၢႆ ၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်းၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႃႇဢေႃႈ ၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇ ၽွင်းငမ်းၸီႉသင်ႇလႆႈၼႆႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မိူၼ်ၼင်ႇႁဝ်းမႃးပိုတ်ႇပၢင်တြႃး ဢဝ်တင်ႈတႄႇဝၼ်းထီႉ 1 တေႃႇထိုင်ဝၼ်းထီႉ 6 ၶမ်ႈၶိုၼ်း ယၢင်ႈတၢင်းၶဝ်ႈၼိပ်ႉပၢၼ်ႇ ၶမ်ႈၶိုၼ်းဝၼ်းထူၼ်ႈ 6 ၼႂ်းဝၼ်းမိူဝ်ႈၼႆႉၼႆႉ ပီပုတ်ႉထသႃႇသၼႃႇ 2567 ဝႃႇ၊ ပီၶရိတ်ႉ 2024 လိူၼ် 8 ဝၼ်းထီႉ 6 ၵမ်းၼႆႉၼႃႇ ပေႃးၶဝ်ႈမႃးၶိုင်ႈပၢႆးၼမ်ဢေႃႈ။ မိူဝ်ႈဝႃးၼႆႉ မိူဝ်ႈၼႆႉၼႆႉ မိူဝ်ႈဝႃးတိုၵ်ႉၼုမ်ႇ မိူဝ်ႈၼႆႉထဝ်ႈယဝ်ႉ။ တႄႇဝႃႈ ၶိင်ႇၶႃႈၶၢဝ်းယၢမ်းၼၼ်ႉ သင်ႇၶႃႇရ မၼ်းၵိၼ်ဢႃႇယုဢသၢၵ်ႈႁဝ်း ၵူႈမိူဝ်ႈၵူႈၶိင်ႇ ၵူႈၶၢဝ်းယၢမ်း ဢမ်ႇၵိုတ်းဢမ်ႇလိုဝ်ႈ။ တေပွၵ်ႈၶိုၼ်းမိူဝ်းမိူၼ်ၵဝ်ႇၼႆၵေႃႈ ဢမ်ႇပဵၼ်လႆႈ။ ယႃႇပေဝႃႈ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းတိူဝ်ႉၵွၼ်ႇ။ ဢၼ်ၼႆႉၵေႃႈ ၶၢဝ်းယၢမ်းတၢင်းလင်ပူၼ်ႉၼႆၵေႃႈ မၼ်းပူၼ်ႉၵႂႃႇယဝ်ႉ။ ဢသၢၵ်ႈႁဝ်းၼမ်မႃးၼႆၵေႃႈ တၢင်းထဝ်ႈၵေႃႈမႃးၸွမ်းဢႃႈ။ ဢမ်ႇၸႂ်ႈဝႃႈ ဢသၢၵ်ႈႁဝ်းၼမ်ယဝ်ႉ မၼ်းသမ်ႉတေၼုမ်ႇ ဢမ်ႇၸႂ်ႈ။ ပေႃးထဝ်ႈမႃးယဝ်ႉၼႆၵေႃႈ လွင်ႈတၢင်းပဵၼ်ၼႆႉၵေႃႈ မႃးၸွတ်ႇမႃးၸႄႈ။ မၼ်းမႃးၸွမ်းထဝ်ႈၼၼ်ႉၼႃႇ။ ဢမ်ႇၸႂ်ႈဝႃႈ ဢႃႇယုဢသၢၵ်ႈႁဝ်းထဝ်ႈမႃးလႄႈ ယေႃးၵႃႇႁဝ်းမၼ်းတေၵႄႇၸွမ်း တေလဵၵ်ႉၸွမ်း ဢမ်ႇၸႂ်ႈ။ မၼ်းၵေႃႈၼမ်မႃးၸွမ်း ၵူႈမိူဝ်ႈၵူႈဝၼ်း။ ၵွပ်ႈပိူဝ်ႈၼၼ် ၼႂ်းၶိင်ႇၶႃႈၶၢဝ်းယၢမ်းၼႆႉ မီးၵႃႈမီးၶၼ်တႄႉတႄႉ။ ဢၼ်ႁဝ်းလႆႈမႃး ဢွၼ်ၵၼ်ၵျၢင်ႉတိုဝ်းၵမ် တြႃးဝိပသ်သၼႃႇ ပဵၼ်တြႃးတႃႇတေဢွၵ်ႇပူၼ်ႉ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ။ ၵွပ်ႈၼၼ်လႄႈ ၼႂ်းတြႃးတီႈဢၼ်ႁဝ်းလႆႈႁေႃးယူႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇ ၼႂ်းၶၢဝ်းတၢင်းဝေးလႃးၶၢဝ်းယၢမ်း သီႇပွၵ်ႈ ဝၼ်းလႂ်သီႇပွၵ်ႈၼၼ်ႉ ႁဝ်းၵေႃႈဝႃႈၵပ်းၵၢႆႇလွင်ႈ ၵၢၼ်ၵိူတ်ႇ ၵၢၼ်ထဝ်ႈ ၵၢၼ်ပဵၼ် ၵၢၼ်တၢႆ ၼႆႉပဵၼ်တုၵ်ႉၶ။ ယႃႇပေထၢင်ႇဝႃႈ မၼ်းပဵၼ်ဢၼ်ပျေႃႇဢၼ်မူၼ်ႈသိူဝ်း။ ၶိုဝ်းႁဝ်းပေႃးၵိူတ်ႇသင်ႇဝေႇၵတြႃးဢိမ်ႇ တႃႇတေလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆ တင်းၼႆႉ။ မိူၼ်ႁဝ်းမႃးၼင်ႈတြႃး ဢၼ်မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈၼႆႉ ပေႃးႁဝ်းၶၢမ်ႇလႆႈ ပေႃးႁဝ်းယိူၼ်ႉလႆႈၼႆႉ ဢၼ်ၼႆႉ မၼ်းပဵၼ်သဵၼ်ႈတၢင်း တီႈဢွၼ်ႁဝ်းပူၼ်ႉတၢင်းတုၵ်ႉၶလႆႈတႄႉ။ ပေႃးႁဝ်းၵူဝ်တုၵ်ႉၶ ႁဝ်းဢမ်ႇၶႂ်ႈႁၼ်တုၵ်ႉၶ ႁဝ်းဢမ်ႇၶႂ်ႈလႆႈတုၵ်ႉၶ ႁဝ်းဢမ်ႇၶႂ်ႈပဵၼ်တုၵ်ႉၶ ႁဝ်းတေလႆႈတုၵ်ႉၶတိၵ်းတိၵ်းဢႃႈ။ ပေႃးႁဝ်းၵူဝ်ၸဵပ်း ႁဝ်းဢမ်ႇၶႂ်ႈႁၼ်ၸဵပ်း ႁဝ်းဢမ်ႇၶႂ်ႈလႆႈၸဵပ်းၼႆၵေႃႈ ႁဝ်းတေလႆႈၸဵပ်းတိၵ်းတိၵ်းဢႃႈ။ ပွင်ႇဝႃႈ ပေႃးႁၼ်ၵိူတ်ႇမႃးၼႆ သမ်ႉႁူမ်ႁူမ်ၸူမ်းၸူမ်း၊ ပေႃးႁၼ်ထဝ်ႈမႃးၼႆ သမ်ႉႁူမ်ႁူမ်ၸူမ်းၸူမ်း၊ ပေႃးႁၼ်ပဵၼ်မႃးၼႆ သမ်ႉႁူမ်ႁူမ်ၸူမ်းၸူမ်း၊ ပေႃးႁၼ်တၢႆမႃးၼႆ သမ်ႉႁူမ်ႁူမ်ၸူမ်းၸူမ်း ဢၼ်ဝႃႈၼၼ်ႉ ပွင်ႇဝႃႈ ႁဝ်းႁူမ်ၸူမ်း တႃႇတေၵိူတ်ႇ၊ ႁဝ်းႁူမ်ၸူမ်း တႃႇတေထဝ်ႈ၊ ႁဝ်းႁူမ်ၸူမ်း တႃႇတေပဵၼ်၊ ႁဝ်းႁူမ်ၸူမ်း တႃႇတေတၢႆ။ ဢၼ်ၼႆႉၵေႃႈ ႁဝ်းသမ်ႉၶိုၼ်းဝူၼ်ႉၶိုၼ်း သင်ဝႃႈ တၢင်းလင်ပူၼ်ႉမႃးၼၼ်ႉၼႆ ႁဝ်းဢမ်ႇႁူႉလႄႈ ႁဝ်းလႆႈႁဵတ်းၵႂႃႇ။ ၼင်ႇႁိုဝ်လႄႈ တၢင်းၼႃႈၼၼ်ႉၼႆ ႁဝ်းပေႃးလီႁူႉၼႆၵေႃႈ ႁဝ်းၵေႃႈလူဝ်ႇဢဝ်ၶဝ်ႈၼႂ်းဢူၵ်းၼႂ်းၸႂ် ႁင်းၽႂ်ႁင်းမၼ်း။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈပဵၼ်ၶွင်လဵၼ်ႈလဵၼ်ႈၼႃႇ။ ၵိူတ်ႇၼႆႉ မၼ်းတုၵ်ႉၶၼႃႇလူး။ ထိုင်တီႈထဝ်ႈမႃး ဢႃႇယုဢသၢၵ်ႈႁဝ်း မႃးထိုင်လႆႈမွၵ်ႈၶႃႈၼႆႉၼႆၵေႃႈ ၼႂ်းပထမ တုတိယ တတိယ ဢယွႆႇမႃးၼႆၵေႃႈ လွင်ႈၼႂ်းၵၢၼ်လေႃးၵၼႆႉၵေႃႈ ႁဝ်းၵေႃႈၽၢၼ်ႇၵၼ်မႃးၵၼ်ၵူႈၵေႃႉၵေႃႉ။ ၶႂ်ႈဝႃႈၽၢၼ်ႇၵၼ်မႃးၵူႈၵေႃႉၵေႃႉ။ ဢၼ်ႁဝ်းဢမ်ႇယၢမ်ႈတႄႇၼႃႈႁေႃတေႃႇႁိူၼ်း ဢမ်ႇယၢမ်ႈသၢင်ႈလုၵ်ႈသၢင်ႈမေး ဢမ်ႇယၢမ်ႈဢဝ်ၽူဝ်ဢဝ်ၸဝ်ႈၼႆႉ မီးၵၼ်ၼႆၵေႃႈ ၼႆႉ မီးၵၼ်ၵူႈၵေႃႉၼႃႇ။ ပေႃးမႃးဝူၼ်ႉထတ်းသၢင်တူၺ်းၼႆႉ တင်ႈတႄႇဢၼ်ႁဝ်းၵိူတ်ႇမႃး တေႃႇထိုင်ၽွင်းယၢမ်းလဵဝ်ၼႆႉ မၼ်းပဵၼ်တုၵ်ႉၶလွၼ်ႉလွၼ်ႉ၊ မၼ်းဢမ်ႇၸႂ်ႈပဵၼ်တီႈဢၼ်သုၶ ၵတ်းယဵၼ်သိမ်းသႃႇသင်။ ၵႃႈပၢၼ်ၽွင်းယၢမ်းလဵဝ်ၼၼ်ႉ ဢသၢၵ်ႈၵူၼ်းယင်းဢမ်ႇထိုင် 100 ၼႃႇ။ ပေႃးႁဝ်းတေယူႇ ၸရိူဝ်ႇၸရႃႇ ယူႇၵႃႈဝႃႈၵႃႈပဵၼ် မီးသင်ႇဝေႇၵတြႃး ဢိမ်ႇမိူဝ်ႇၸၢၼ်ႈ ၼႂ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ဢၼ်ဝႃႈၼၼ်ႉ ႁဝ်းဢမ်ႇၵိုင်ႇတၢၼ်ႇ ဢၼ်ႁဝ်းလႆႈမႃးထူပ်းၺႃး ပုတ်ႉထသႃႇသၼႃႇ။ တႄႇဝႃႈ ဢၼ်ႁဝ်းၵိူတ်ႇမႃးၼႆႉ ႁဝ်းယႃႇပေၼႄးပေႃႈၼႄးမႄႈ ယႃႇပေၼႄးၵၢမ်ႇ။ ပွင်ႇဝႃႈ ႁဝ်းႁႃးၵူႈၵေႃႉၼႆႉ ၵၢမ်ႇလီၵၼ်ၵူႈၵေႃႉ။ ဢၼ်မၢၵ်ႈမီးလီပဵၼ်ၼၼ်ႉၼႆၵေႃႈ လူဝ်ႇလႆႈမႃးႁဵတ်းဢဝ် ႁင်းၽႂ်ႁင်းမၼ်းၼႃႇ။ ဢၼ်ပေႃႈမႄႈႁဝ်းၵိူတ်ႇမႃး ဢုမ်ႈမႃးပၼ်ႁဝ်း ၼႂ်းၶၢဝ်းတၢင်း 9 လိူၼ် 10 လိူၼ်ၼၼ်ႉ ဢၼ်ၼၼ်ႉပွင်ႇဝႃႈ ပုၼ်ႈၽွၼ်းပေႃႈမႄႈၼႆႉၵေႃႈ တဵမ်ထူၼ်ႈယဝ်ႉဢႃႈ။ ႁဝ်းတေၶိုၼ်းတွပ်ႇၵုင်ႇၵျေးၸူးၵေႃႈ တေလႆႈဝႃႈ မေႃသုတ်းမေႃသဵင်ႈဢီႈပွၵ်ႈ။ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းတေၼႄးဝႃႈ ယင်း ႁဝ်းၵိူတ်ႇမႃးၺႃးပေႃႈမႄႈ မၢၵ်ႈမီးလီပဵၼ် ၼၼ်ႉၵေႃႈ မၢၵ်ႈမီးလီပဵၼ် ထိုင်တီႈၸူဝ်ႈပၢၼ်ႁဝ်းမႃးၼႆႉ သမ်ႉဢမ်ႇလႆႈသင် ၼႆၵေႃႈ ၸၢင်ႈမီးၼင်ႇၵဝ်ႇ ၸၢင်ႈထၢင်ႇလဵၵ်ႉတူဝ်ၸဝ်ႈၵဝ်ႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းလႆႈမႃး ဢင်ႇၵႃႇလၵ်ႉၶၼႃႇတဵမ်ထူၼ်ႈ မီးႁူၵေႃႈလီ မီးတႃၵေႃႈလီ မီးၶဵဝ်ႈၵေႃႈလီ မီးၼိူဝ်ႉမီးၼင်ၵေႃႈလီ ဢင်ႇၵႃႇလၵ်ႉၶၼႃႇ 32 ၼႆႉ တဵမ်ထူၼ်ႈ ဢၼ်ဝႃႈၼၼ်ႉ ဢၼ်ၼႆႉပွင်ႇဝႃႈ မၼ်းပဵၼ်လၢပ်ႈလႃႇၽ ႁဝ်းလႆႈဢုတ်ႉၸႃႇ ႁဝ်းလႆႈဢမူၺ်ႇ တီႈဢၼ်မၼ်းတဵမ်ထူၼ်ႈယဝ်ႉဢႃႈ။ ဢၼ်မၢၵ်ႈမီးလီပဵၼ်ၼၼ်ႉၼႆတႄႉၵေႃႈ မၼ်းၵပ်းၵၢႆႇလူၺ်ႈလွင်ႈ ပၢႆးႁဵတ်းပၢႆးႁႃ ႁင်းၽႂ်ႁင်းမၼ်းၵူၺ်းၼင်ႇၵဝ်ႇ။ ဢၼ်ႁဝ်းမႃးလႆႈ ဢင်ႇၵႃႇလၵ်ႉၶၼႃႇ 32 ၼၼ်ႉ တဵမ်ထူၼ်ႈယူႇလီလီငၢမ်းငၢမ်းၼၼ်ႉ ဢၼ်ၼၼ်ႉပွင်ႇဝႃႈ ၵၢမ်ႇႁဝ်းလီလိူဝ်ပိူၼ်ႈဢႃႈ။ ၼႂ်းလူၵ်ႈၵမ်ႇၽႃႇၼႆႉ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ ဢၼ်ၵၢမ်ႇလီလိူဝ်သေ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ မီးဢၼ်တႅၵ်ႈဢဝ်ဝႃႈ။ ဢၼ်လႆႈမႃးၵိူတ်ႇပဵၼ်ၵူၼ်းၼႆႉ ပဵၼ်ဢၼ်ယၢပ်ႇတႄႉတႄႉဝႃႈ။ ၵွပ်ႈပိူဝ်ႈၼၼ် ႁဝ်းလႆႈမဵဝ်းဢၼ်ယၢပ်ႇမႃးယဝ်ႉၼႆ ႁဝ်းယႃႇပေဝႆႉၸရိူဝ်ႇၸရႃႇ ၶိုဝ်းဝႆႉၵႃႈဝႆႉၶၼ်ဝႃႈ။ ၵွပ်ႈပိူဝ်ႈႁဝ်းလႆႈမႃး ဢင်ႇၵႃႇလၵ်ႉၶၼႃႇတဵမ်ထူၼ်ႈယဝ်ႉ ႁဝ်းဢမ်ႇလူဝ်ႇၼႄးပေႃႈၼႄးမႄႈ ဢမ်ႇလူဝ်ႇၼႄးပီႈၼႄးၼွင်ႉ ၼႄးၸိူဝ်ႉၼႄးၶိူဝ်းသင်။ ဢၼ်ႁဝ်းလႆႈႁဵတ်းမႃးတၢင်းလင်ၼၼ်ႉ မၢင်ၵေႃႉၵေႃႈႁၢင်ႈလီ မၢင်ၵေႃႉၵေႃႈႁၢင်ႈၸႃႉ မၢင်ၵေႃႉၵေႃႈလမ် မၢင်ၵေႃႉၵေႃႈပီး မၢင်ၵေႃႉၵေႃႈသုင် ဢၼ်ၼၼ်ႉတႄႉ မၼ်းယဝ်ႉတႄႉ ဢၵျွင်းဝၼ်းလင် မၼ်းဢမ်ႇၸႂ်ႈပဵၼ်ၶေႃႈဢၼ်လမ်ႇလွင်ႈ။ ၶေႃႈဢၼ်လမ်ႇလွင်ႈမၼ်းတႄႉတႄႉၼၼ်ႉၼႆႉ ႁဝ်းမီးဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈယဝ်ႉၼႆႉ ဢၼ်ၼႆႉပွင်ႇဝႃႈ ၵၢမ်ႇလီလိူဝ်ပိူၼ်ႈဢႃႈ။ ဢၼ်ႁဝ်းလႆႈမႃးမွၵ်ႈၶႃႈၼႆႉၵူၺ်းၵေႃႈ သင်ဝႃႈပေႃႈမႄႈႁဝ်းဢမ်ႇလႆႈလဵင်ႉလူလုမ်းလႃးမႃးၼႆၵေႃႈ ယႃႇပေၸႂ်လဵၵ်ႉဝႃႈ။ ဢၼ်ၶဝ်ဢုမ်ႈႁဝ်းမႃးၼႂ်းၶၢဝ်းတၢင်း 9 လိူၼ် 10 လိူၼ်ၼႆႉ ဢၼ်ၼႆႉၵေႃႈ ပေႃးဝႃႈ ၵုင်ႇၵျေးၸူးဢၼ်ၼႆႉၵေႃႈ ႁဝ်းၵေႃႈပေႃးတွပ်ႇတႅၼ်း ပေႃးဢမ်ႇသဵင်ႈဢဝ်ဢႃႈ။ သင်ဝႃႈတေဢဝ်ပိူင်တႅၵ်ႈမၼ်းဝႃႈၼႆ မုၼ်ၶမ်းၽြႃးပဵၼ်ၸဝ်ႈဝႃႈဝႆႉ တႃႇဢၼ်တေတွပ်ႇၵုင်ႇၵျေးၸူးပေႃႈမႄႈဝႃႈၼၼ်ႉ သင်ဝႃႈဢဝ်ပေႃႈႁဝ်းမႄႈႁဝ်း ဝႅၵ်ႇဝႆႉၼိူဝ်ဝႃႇႁဝ်းသွင်ၵေႃႉ ၶီႈသႂ်ႇတီႈၼႆႈ ယဵဝ်ႈသႂ်ႇတီႈၼႆႈ ၼွၼ်းတီႈၼႆႈ ၵိၼ်တီႈၼႆႈၼႆၵေႃႈ ယင်းပႆႇဝႃႈတွပ်ႇၵုင်ႇၵျေးၸူးပေႃႈမႄႈႁဝ်းသုတ်းသဵင်ႈတိူဝ်ႉဝႃႈ။ ဢၼ်ၸၢင်ႈတွပ်ႇၵုင်ႇၵျေးၸူးပေႃႈမႄႈႁဝ်းၼၼ်ႉၼႆ ၼင်ႇႁိုဝ်လႄႈပေႃႈမႄႈႁဝ်းၼၼ်ႉ တေႁူႉလွင်ႈတၢင်း ၶေႃႈသင်ႇၵႂၢမ်းသွၼ်ၶွင်မုၼ်ၶမ်းၽြႃးပဵၼ်ၸဝ်ႈ တႃႇတေဢွၼ်ႁဝ်းပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ဢဝ်ၼမ်ႉထမ်းၵႂၢမ်းသွၼ်ၶွင်မုၼ်ၶမ်းၽြႃးပဵၼ်ၸဝ်ႈ ဢဝ်တွပ်ႇၵုင်ႇၵျေးၸူး ဢၼ်ဝႃႈၼၼ်ႉ ပွင်ႇဝႃႈၸၢင်ႈတွပ်ႇတႅၼ်းလႆႈယူႇၼႆဝႃႈ။ မိူၼ်ၼင်ႇႁဝ်းဢမ်ႇပဵၼ်လႆႈၼႆၵေႃႈ ႁဝ်းမွၵ်ႇပေႃႈမွၵ်ႇမႄႈႁဝ်း လႆႈမႃးၵျၢင်ႉတိုဝ်းၵမ် ပၼ်ႁႅင်းၶဝ် ၼင်ႇႁိုဝ်လႄႈ ၶဝ်ပေႃးတေလႆႈမႃးၵျၢင်ႉတိုဝ်းၵမ် ဢမ်ႇႁူႉၼမ်ၵေႃႈႁူႉၵႄႇၼၼ်ႉၼႃႇ ၶႅၼ်းလိူဝ်ဢမ်ႇႁဵတ်းၼၼ်ႉၼႃႇ။ ဢၼ်ၼႆႉၵေႃႈပွင်ႇဝႃႈ တွပ်ႇၵုင်ႇၵျေးၸူးပေႃႈမႄႈ သၢင်ႇထုၵ်ႇယူႇဢႃႈ။ ၼၼ်ႉ ၶဝ်ယူႇႁေႃယူႇႁိူၼ်းလႄႈ ၶဝ်ဢမ်ႇၸၢင်ႈမႃးယဝ်ႉၼႆၸိုင် ၼႆ မိူဝ်ႈၶဝ်ပဵၼ်ၶႆႈယူႇဢမ်ႇလီ ၵိၼ်ဝၢၼ်မႃးၼႆၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်တြႃး ဢၼ်တီႈႁဝ်းလႆႈထူပ်းလႆႈၺႃးၼႆႉ သမ်ႉၶိုၼ်းတွပ်ႇၵုင်ႇၵျေးၸူးပေႃႈမႄႈၵေႃႈလႆႈဝႃႈ။ မိူၼ်ၼင်ႇႁဝ်းဝႃႈ ပေႃးၶဝ်ၵႆႉမီးတွင်ႉၸဵပ်း ႁူဝ်ၸဵပ်း ဢႅဝ်ၸဵပ်း ၸိူဝ်းၼႆႉၵေႃႈ ဢဝ်တြႃးတွပ်ႇၵုင်ႇၵျေးၸူးၶိုၼ်းၵေႃႈလႆႈဝႃႈ။ ပေႃးပဵၼ်ၼၼ်ၼႆ ၸင်ႇတေႁွင်ႉဝႃႈ တွပ်ႇၵုင်ႇၵျေးၸူးပေႃႈမႄႈတႄႉ ၶႅၼ်းလိူဝ်သေႁဝ်းဢဝ် ဢုၵ်ႉၸႃႇယတၼႃႇ ၶႅၼ်းလိူဝ်ႁဝ်းဢဝ် ၶဝ်ႈလီၽၵ်းဝၢၼ်ပၼ်ၶဝ်ဝႃႈ။ ပေႃးထိုင်မိူဝ်ႈဢမ်ႇယူႇလီမႃးၼၼ်ႉ ၶဝ်ႈၶႂ်ႈၶႅမ်ႉၵိူဝ်ၶႅမ်ႉ ၽၵ်းၶႂ်ႈလီၵိူဝ်လီ။ ပေႃးဝႃႈမဵဝ်းၵူၼ်းယူႇလီ ဢၼ်ဝႃႈၼၼ်ႉ ဢၼ်လႂ်ၵေႃႈၸၢင်ႈၵႂႃႇသဵင်ႈသဵင်ႈဢႃႈ၊ ၵိၼ်ၸိူဝ်းၵေႃႈဢမ်ႇပႆႇထုၵ်ႇၸႂ်တိူဝ်ႉ။ တႃႇတေတွပ်ႇၵုင်ႇၵျေးၸူးပေႃႈမႄႈလႆႈၼၼ်ႉ လိူဝ်သေဢဝ်တြႃး တူဝ်ႁဝ်းၵေႃႈလႆႈထူပ်း ထိုင်ဝႃႈမၼ်းလႆႈထိုင်တီႈသုတ်းတီႈယွတ်ႈ ၼႆၵေႃႈ ဢၼ်ႁဝ်းလႆႈမႃးၶၢမ်ႇဝေႇတၼႃႇ ပေႃးႁဝ်းမႃးဝူၼ်ႉထတ်းသၢင်တူၺ်းလီလီၼႆႉ ဢလူဝ်း ပေႃႈႁဝ်းမႄႈႁဝ်းၼႆႉ ဢုမ်ႈႁွပ်ႇႁဝ်းမႃး တင်ႈတႄႇၼႂ်းတွင်ႉယဝ်ႉဢမ်ႇၵႃးၼႆ ပတ်းပူဝ်လုမ်းလႃးႁဝ်းမႃး ၼင်ႇႁိုဝ်လႄႈ ႁူႁဝ်းတေလီ တႃႁဝ်းတေလီ ဢင်ႇၵႃႇလၵ်ႉၶၼႃႇႁဝ်းၼၼ်ႉ တေတဵမ်ထူၼ်ႈၼႆ ၵႅတ်ႇၶႄႁႄႉၵင်ႈပၼ်ႁဝ်းဝႆႉယူႇသေႇသေႇ။ ဢၼ်ၼႆႉၵေႃႈ ပွင်ႇဝႃႈ ၵုင်ႇၵျေးၸူးပေႃႈမႄႈႁဝ်းၼႆႉ မီးယႂ်ႇမီးၼမ်တႄႉတႄႉ။ ယွၼ်ႉပိူဝ်ႈၼၼ်လႄႈ လွင်ႈတၢင်းတႃႇတေတွပ်ႇၵုင်ႇၵျေးၸူးပေႃႈမႄႈ ဢၼ်ဝႃႈၼၼ်ႉ သင်ဝႃႈမီးတူဝ်ပဵၼ်ယူႇၼႆၵေႃႈ ဢၼ်တႃႇတေတွပ်ႇၵုင်ႇၵျေးၸူးပေႃႈမႄႈလႆႈၼၼ်ႉၼႆၵေႃႈ ပေႃးၶဝ်ဢမ်ႇၸၢင်ႈမႃးၼႆၵေႃႈ သင်ဝႃႈၶဝ်ၸဵပ်းၶဝ်မႆႈ ၶဝ်ၶႆႈၼၢဝ်မႃးၼႆၵေႃႈ သမ်ႉၶိုၼ်းဢဝ်တြႃး တီႈဢၼ်ႁဝ်းလႆႈထူပ်းလႆႈၺႃးၼႆႉ သမ်ႉၶိုၼ်းၵႂႃႇမွၵ်ႇၵၢဝ်ႇ မၼ်းဢမ်ႇၽိတ်းဝႃႈ။ ဢမ်ႇၸႂ်ႈဝႃႈပဵၼ်တြႃးပျႃႉသြႃႇယဝ်ႉၵေႃႈ ၵွႆးဝႃႈလႆႈ မၼ်းဢမ်ႇၸႂ်ႈဝႃႈ။ တေႃႈၼင်ႇမီးတီႈသတ်ႉတဝႃႇၼႆႉ မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈ ပဵၼ်ၼူၵ်ႉယုင်းၶမ်းလႄႈသင် ပဵၼ်ၵႂၢင်ၶမ်းလႄႈသင် ပဵၼ်ၼူၽိူၵ်ႇလႄႈသင် ပဵၼ်ၼူၵ်ႉၵဝ်ႉလႄႈသင်ၼႆ မၼ်းၸဝ်ႈၵေႃႈယင်းႁေႃးတြႃးပၼ်ၵူၼ်းတင်းၼမ်။ ဢၼ်ၼႆႉ မၼ်းၸဝ်ႈၵေႃႈယင်းပႆႇပဵၼ်ၽြႃးတိူဝ်ႉ၊ မၼ်းၵေႃႈဢမ်ႇၽိတ်းၼင်ႇၵဝ်ႇဢႃႈ။ ဢၼ်ၼႆႉ မၼ်းပဵၼ်ၼႃႈတီႈပုၼ်ႈၽွၼ်း ဢၼ်ႁဝ်းပဵၼ်လုၵ်ႈ မိူဝ်ႈဢၼ်ပေႃႈမႄႈႁဝ်းယင်းတိုၵ်ႉမီးဢႃႇယုဢသၢၵ်ႈသၢႆၸႂ်ယူႇၼၼ်ႉ ဢၼ်ၼႆႉၵေႃႈ ပဵၼ်ဢၼ်တွပ်ႇၵုင်ႇၵျေးၸူး ဢၼ်ႁဝ်းထုၵ်ႇတီႈပၼ်ဝႃႈ။ သင်ဝႃႈၶဝ်လႆႈလူႉလႆႈတၢႆၵႂႃႇ ႁဝ်းသမ်ႉဢမ်ႇတၼ်းၶိုတ်းလႄႈ ဢမ်ႇၸၢင်ႈႁဵတ်းႁိုဝ်။ ပေႃးပဵၼ်ၼၼ်ၼႆ သမ်ႉတေဢဝ်ဢၼ်လႂ်လႄႈ တွပ်ႇၵုင်ႇၵျေးၸူးလႆႈလႃႇ ဢၼ်ဝႃႈၼၼ်ႉ။ မိူၼ်ၼင်ႇႁဝ်းမႃးၼင်ႈတြႃးၼႆ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ လိူဝ်ဢူၵ်းလိူဝ်ၸႂ်ၼႃႇဝႃႈ၊ ၸႂ်ပေႃးၶႂ်ႈပုတ်း ၶႃပေႃးၶႂ်ႈၶၢတ်ႇ ဢဵၼ်ပေႃးၶႂ်ႈၶၢတ်ႇဢႃႈ ပဵၼ်ႁိုဝ်ၵေႃႈယဝ်ႉ ပေႃးဢမ်ႇပႆႇထိုင်ၶိင်ႇၶႃႈၶၢဝ်းယၢမ်းၼႆႉၵေႃႈ တိုၼ်းတေဢဵၼ်းဢၢၼ်းလုၵ်ႉ။ ပေႃးႁဝ်းယိူၼ်ႉလႆႈၵႂႃႇၼႆ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ၵုသူဝ်ႇၽွၼ်းလီ တီႈဢၼ်ႁဝ်းလႆႈ မီးလွင်ႈတၢင်းၶၼ်ႇတီႇ မီးလွင်ႈတၢင်းယိူၼ်ႉၵၼ် လွင်ႈတၢင်းတုၵ်ႉၶၶၢၼ်ၸႂ်ၼႆႉ ၵုသူဝ်ႇတၢင်းလီ တင်းမူတ်းတင်းသဵင်ႈၼႆႉ ယိူင်းၸူးထိုင်ပေႃႈႁဝ်းမႄႈႁဝ်း။ ဢၼ်ႁဝ်းတေသူင်ႇပၼ်ပေႃႈပၼ်မႄႈႁဝ်းၼၼ်ႉၵေႃႈ ယႃႇပေသူင်ႇပႅတ်ႈသူင်ႇပိုတ်ႇဝႃႈ။ တင်ႈၸႂ်လီလီ တင်ႈၶေႃးလီလီလႄႈ ဢဝ်ဢႃႇယုင်ႇပိဝ် ႁႂ်ႈပေႃးႁၼ်ပေႃႈႁဝ်းလီလီ ႁႂ်ႈပေႃးႁၼ်မႄႈႁဝ်းလီလီ မိူဝ်ႈၶဝ်တိုၵ်ႉယူႇလီလႄႈ ၸူမ်းဢုပ်ႇၸူမ်းလၢတ်ႈၸူမ်းၶူဝ်သႂ်ႇႁဝ်းၼၼ်ႉ ႁဵတ်းၸိူင်ႉၼႆဝႃႈ။ ဢၼ်ၼႆႉၵေႃႈ ပွင်ႇဝႃႈပဵၼ်လွင်ႈတၢင်းတီႈဢၼ်ဢဝ် ၵုသူဝ်ႇတၢင်းလီ ဢၼ်ႁဝ်းလႆႈႁဵတ်းၵၢၼ်ဝိပသ်သၼႃႇၼႆႉ တွပ်ႇၵုင်ႇၵျေးၸူးၼႆႉၵေႃႈ ယင်းမေႃထိုင်ယူႇၼင်ႇၵဝ်ႇ။ ဢၼ်ၼႆႉ မၼ်းပဵၼ်လွၼ်ႉပဵၼ်ၵႅၼ်ႇမၼ်းၵေႃႈ ႁဝ်းဝႃႈ လွင်ႈတၢင်းဢၼ်ႁဝ်းလႆႈလူႇလႆႈတၢၼ်းပၼ်ၼၼ်ႉ မၼ်းတေထိုင်ႁိုဝ် ဢမ်ႇထိုင်ႁိုဝ် ႁဝ်းၵေႃႈဢမ်ႇႁူႉ။ ဢၼ်ၼႆႉ ၵပ်းၵၢႆႇလူၺ်ႈလွင်ႈ မိူဝ်ႈၶဝ်ယင်းတိုၵ်ႉပဵၼ်ယူႇ မိူဝ်ႈၶဝ်ယင်းတိုၵ်ႉမီးယူႇတႄႉၵေႃႈ ႁႃတီႈဝႃႈမၼ်းဢမ်ႇမီး။ ပေႃးမၼ်းလႆႈသုတ်းသဵင်ႈၵႂႃႇယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းဢဝ် လွင်ႈတၢင်းၶတ်းၸႂ်ႁဝ်းလႄႈ ၶုၵ်းၸႂ်လႆႈ ၶႆႈၸႂ်ထိုင်ဝႃႈ ဢေႃႈ ပေႃႈမႄႈႁဝ်းၼႆႉ ဢုမ်ႈႁဝ်းမႃး ၼႂ်းၶၢဝ်းတၢင်း 9 လိူၼ် 10 လိူၼ် ၵႃႈၸူဝ်ႈႁဝ်းတေယႂ်ႇၶိုၼ်ႈမႃးတႄႉ ဢမ်ႇငၢႆႈငၢႆႈၼေႃႈ၊ တေပဵၼ်လွင်ႈတၢင်းတုၵ်ႉၶၶၢၼ်ၸႂ် ၵႃႈႁိုဝ်ၵေႃႈဢမ်ႇႁူႉ။ ပေႃးၵိၼ်ယဝ်ႉ ပေႃးဢမ်ႇမႅၼ်ႈ လုၵ်ႈဢွၼ်ႇသမ်ႉၶီႈႁႄႉ ၼိူဝ်ႉမႆႈၼိူဝ်ႉလိူတ်ႇ တေလႆႈၸႅင်ႈၵိၼ် ၸႅင်ႈယူႇ ၸႅင်ႈသဝ်း။ ဢၼ်ႁဝ်းယၢမ်ႈမီးလုၵ်ႈမီးလၢင်း ယၢမ်ႈပဵၼ်ပေႃႈပဵၼ်မႄႈမႃးၼႆႉ ႁဝ်းၵေႃႈႁူႉၼႃႇ ဢၼ်ႁဝ်းလႆႈလုမ်းလႃးလုၵ်ႈဢွၼ်ႇၼႆႉ မၢင်ၵေႃႉၵေႃႈလုမ်းလႃးငၢႆႈ မၢင်ၵေႃႉၵေႃႈလုမ်းလႃးယၢပ်ႇ။ ဢၼ်ႁဝ်းလႆႈဝႅၵ်ႇမႃးၼႂ်းတွင်ႉ ၶၢဝ်းတၢင်း 9 လိူၼ် 10 လိူၼ်ၼႆႉ ပေႃးၶႂ်ႈၵိၼ်သင်ၼႆ ပေႃးဢမ်ႇလႆႈၵိၼ်ၵေႃႈဢမ်ႇယဝ်ႉ၊ ပေႃးၶႂ်ႈႁွင်ႉၶႂ်ႈႁႆႈ ၵႃႈၵႃႈတေလႆႈၵႂႃႇႁႃမႃး ၵူႈၽၢႆႇၵူႈတၢင်းၼႆႁိုဝ်လႄႈ မၼ်းပေႃးတေပေႇလူမ်း ဢၼ်ၵူၼ်းၸပ်းတွင်ႉၼၼ်ႉ။ ဢၼ်ၼႆႉၵေႃႈ ဢၼ်ႁဝ်းယၢမ်ႈတႄႇၼႃႈႁေႃတေႃႇႁိူၼ်း ယၢမ်ႈမီးလုၵ်ႈမီးမေး ယၢမ်ႈမီးၽူဝ်မႃးၼႆၵေႃႈ ႁဝ်းၵေႃႈ ႁဝ်းတင်းၵူႈၵေႃႉၵေႃႈ တေႁူႉၵၼ်ယူႇ။ ဝူၼ်ႉၶုၵ်းၸႂ်လႆႈၼႆလႄႈ ဢေႃႈ ဢၼ်လွင်ႈတၢင်းႁဝ်းမႃးၼင်ႈတြႃးၼႂ်းၶၢဝ်းတၢင်း 2 ၸူဝ်ႈမူင်းတႄႉ ဢမ်ႇၶလႃႇသင်လူးၼႆ။ 2 ၸူဝ်ႈမူင်း 3 ၸူဝ်ႈမူင်းၵေႃႈလႆႈ မၼ်းၵႂႃႇတိူဝ်ႉသင်သေဢိတ်း။ ပေႃးဝူၼ်ႉၶုၵ်းၸႂ်လႆႈ တီႈဢၼ်ပေႃႈမႄႈႁဝ်းလႆႈဢုမ်ႈႁဝ်းမႃး ၼႂ်းၶၢဝ်းတၢင်းၸမ်ပီၼႆႉ ဢွၵ်ႇမႃးယဝ်ႉၵေႃႈ သမ်ႉပႆႇယဝ်ႉ သမ်ႉတေလႆႈလုမ်းလႃး ပတ်းပူဝ်လုမ်းလႃး လႆႈယူႇလိူၼ်ထႅင်ႈၵွၼ်ႇ။ ၵိၼ်သင်ပေႃးဢမ်ႇမႅၼ်ႈထုၵ်ႇၵေႃႈ သမ်ႉၵႂႃႇတိူဝ်ႉလုၵ်ႈဢွၼ်ႇ။ ဢေႃႈ တၢၼ်ႇၼႆႉ တၢၼ်ႇလိူဝ်ၼူၼ်ႉၼႆႉ ၵႃႈၸူဝ်ႈဢၼ်ႁဝ်းတေယႂ်ႇမႃးပဵၼ်ၵူၼ်း ဢင်ႇၵႃႇလၵ်ႉၶၼႃႇႁဝ်း တေတဵမ်တဵမ်ထူၼ်ႈထူၼ်ႈမႃးၼႆႉ မႄႈၼႆႉ ၽွမ်ႉတႃႇတေၵႅတ်ႇၶႄ ႁႄႉၵင်ႈပၼ်လုၵ်ႈလၢင်းယူႇသေႇသေႇ။ ႁူဝ်ၸႂ်မႄႈၼႆႉ မိူၼ်ၼင်ႇပေႃႈၼႆႉၵေႃႈ ၼင်ႇႁိုဝ်လႄႈ လုၵ်ႈႁဝ်း မေးႁဝ်းၼႆႉ တေလႆႈယူႇၵတ်းယဵၼ်သၢမ်းသႃႇ။ ဢၼ်လွင်ႈတၢင်းၶီတၢင်းမႆႈတႄႉ ဢမ်ႇႁူႉဢႃႈ။ ႁူႉဝႃႈလူဝ်ႇလႆႈၵႄႈ ၼင်ႇႁိုဝ်လႄႈ လုၵ်ႈၵဝ် မေးၵဝ် ႁေႃႁိူၼ်းၸိူၼ်းတၢင်ႇၵဝ်ၼႆႉ တေလႆႈတဵမ်ထူၼ်ႈ။ ဢၼ်လႄႈပိူၼ်ႈဝႃႈ ႁဵတ်းဢၼ်ၼၼ်ႉဢၼ်ၼႆႉလီ ၵႃႉၶၢႆဢၼ်ၼႆႉၶႅမ်ႉ ၼႆၵေႃႈ ႁဵတ်းၵႂႃႇၵႃႈဝႃႈၵႃႈပဵၼ်ဢႃႈ။ ယူႇဝၢၼ်ႈလႂ်မိူင်းလႂ် ယူႇႁူၺ်ႈလႂ် ၸွၵ်းလႂ် သဵင်ႇလႂ် တေပဵၼ်ၽေးပဵၼ်ၽႆးသင်ၵေႃႈ မၼ်းလူဝ်ႇၶတ်းၸႂ်ၵႂႃႇႁႃ လွင်ႈတၢင်းပၢႆးမၢၵ်ႈမီးၼၼ်ႉ လွင်ႈတၢင်းႁဵတ်းတၢင်းသၢင်ႈၼၼ်ႉ။ ႁဝ်းဝႃႈၵပ်းၵႂႃႇၼႆ လွင်ႈ ဢမ်ႇၸႂ်ႈဝႃႈ ၵုမ်ႇၵျေးၸူးမႄႈၵူၺ်း ၵုမ်ႇၵျေးၸူးပေႃႈၵေႃႈပဵၼ်ၼၼ်ၼႃႇ။ ၵႃႈၸူဝ်ႈတေႁႃလႆႈငိုၼ်းလႆႈထွင်းမႃးၼႆၵေႃႈ ႁဵတ်းၵႂႃႇၵႃႈဝႃႈၵႃႈပဵၼ် လေႃးၽ ဢၼ်လႂ် ၵွပ်ႈပိူဝ်ႈၵေႃႉလဵဝ်ၼႆႉ ဢမ်ႇပဵၼ်သင်ၼႃႇ။ လၢႆလၢႆၵေႃႉမႃး မီးမေး မီးလုၵ်ႈ မီးၼႃႈႁေႃတေႃႇႁိူၼ်းမႃးတႄႉၵေႃႈ ၼႃႈတီႈပေႃႈၸဝ်ႈႁိူၼ်းၼႆႉၼႆၵေႃႈ တေလႆႈၵႂႃႇႁဵတ်းၵႂႃႇႁႃၵႂႃႇသၢင်ႈ။ ဢၼ်ၼႆႉ မၼ်းၵိူတ်ႇႁႂ်ႈပဵၼ်လေႃးၽၵိူတ်ႇၶိုၼ်ႈမႃး။ ပေႃးမၼ်းမိူၼ်ဢူၵ်းမိူၼ်ၸႂ် ၵႂႃႇၶၢႆတၢင်းလႂ်ၵေႃႈ ဢမ်ႇမႅၼ်ႈလႆႈမႃးမိူၼ်ၵဝ်ႇၼႆၵေႃႈ သမ်ႉပဵၼ်တေႃးသ ပဵၼ်ပွၵ်ႈပဵၼ်ၵမ်း။ ၵႃႈၼႆႉ မေႃးႁ လပ်းသိင်ႇၽိတ်း ပိူၼ်ႈဝႃႈ မၼ်းသၢင်ႇထုၵ်ႇၼႃႇ ႁဵတ်းမဵဝ်းၼၼ်ႉၼႆႉ မၼ်းဢမ်ႇပေႃးၶႂ်ႈလွတ်ႈလႅဝ်း မၼ်းပဵၼ်ဢၼ်ယၢပ်ႇဢၼ်ၽိုတ်ႇ ၼႆၵေႃႈ ယင်းၶၢမ်ႇယၢပ်ႇ မၼ်းၽိတ်းဢႃႈ မၼ်းထုၵ်ႇဢႃႈ ဢမ်ႇႁူႉဢႃႈ လူဝ်ႇႁဵတ်းမႃးၵွၼ်ႇဢႃႈ။ လွင်ႈမေႃးႁၼႆႉၵေႃႈ ၵိူတ်ႇၶိုၼ်ႈမႃး။ မႃႇၼ တိတ်ႉထိ ၼႆႉၵေႃႈ မၼ်းၵေႃႈ ၵိူတ်ႇၶိုၼ်ႈမႃးၸွမ်းဢႃႈ။ ၵွပ်ႈပိူဝ်ႈၼၼ်ၼႃႇ ၵႃႈၸူဝ်ႈပေႃႈႁဝ်းမႄႈႁဝ်း တေလႆႈလုမ်းလႃးႁဝ်းၶိုၼ်ႈမႃးၼႆတႄႉၵေႃႈ မၼ်းၵေႃႈဢမ်ႇတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆ ၼင်ႇႁိုဝ်လႄႈ ႁဝ်းပေႃးတေလႆႈတွပ်ႇၵုင်ႇၵျေးၸူးပေႃႈမႄႈႁဝ်း ႁႂ်ႈမၼ်းပေႃးယဝ်ႉပေႃးသုတ်းသဵင်ႈၵႂႃႇ ၼင်ႇႁိုဝ်လႄႈ တြႃးႁဝ်းပေႃးတေလႆႈလူမ်လူမ်ငၢႆႈငၢႆႈ ၼင်ႇႁိုဝ်လႄႈ ၺၢၼ်ႇပိင်ႇၺႃႇႁဝ်းၼၼ်ႉ ပေႃးတေၵိူတ်ႇၼႆၵေႃႈ သမ်ႉၶိုၼ်းဢဝ် လွင်ႈတၢင်းႁတ်းႁၢၼ်ၶွင်ႁဝ်း လွင်ႈတၢင်းယိူၼ်ႉၵၼ်ႈ လွင်ႈတၢင်းယိူၼ်ႉတုၵ်ႉၶ ယိူၼ်ႉၸဵပ်းယိူၼ်ႉယၢပ်ႇ လီလႄႈ ၽွၼ်းလီၵုသူဝ်ႇ တီႈဢၼ်ႁဝ်းလႆႈယိူၼ်ႉၼႆႉ လွင်ႈၶၼ်ႇထီႇ လွင်ႈတၢင်းယိူၼ်ႉဢူတ်းၵၼ်ႈၼႆႉ ၶိုဝ်းပေႃႈႁဝ်းမႄႈႁဝ်း ၶိုဝ်းၶဝ်ပေႃးလႆႈႁပ်ႉ ၶိုဝ်းၶဝ်ပေႃးလႆႈၵတ်းယဵၼ်သၢမ်းသႃႇ။ ဢၼ်ၼႆႉၵေႃႈ ပွင်ႇဝႃႈ ႁဝ်းမီးလွင်ႈတၢင်းမဵတ်ႉတႃႇ မီးလွင်ႈတၢင်းၽႄႈထိုင်ပေႃႈႁဝ်းမႄႈႁဝ်း ဢမ်ႇတွပ်ႇၼင်ၵေႃႈ တွပ်ႇၵႄႇၼၼ်ႉၼႃႇ။ သင်ဝႃႈ ၶဝ်ယင်းတိုၵ်ႉမီးတူဝ်မီးတူၼ်ယူႇၼႆၵေႃႈ ၶဝ်လႆႈမႃးၵျၢင်ႉမႃးတိုဝ်းမႃးၵမ် လႆႈမႃးထွမ်ႇတြႃးသဵတ်ႈၸႃႇၼႆၵေႃႈ ႁႃတီႈဝႃႈမၼ်းဢမ်ႇမီး။ ၵွပ်ႈပိူဝ်ႈၼၼ်ၼႃႇ တြႃးတီႈဢၼ်ႁဝ်းႁေႃးမႃးၵူႈဝၼ်းဝၼ်းၼႆၵေႃႈ ႁေႃးၵပ်းၵၢႆႇၼႂ်းလွင်ႈသဵတ်ႈၸႃႇတြႃး ၼင်ႇႁိုဝ်လႄႈ ႁဝ်းပေႃးတေပွင်ႇတေႁူႉ လွင်ႈတၢင်းၵိူတ်ႇတၢင်းထဝ်ႈတၢင်းပဵၼ်တၢင်းတၢႆ ၵူႈဝၼ်းဝၼ်းၼၼ်ႉၼႃႇ။ မၼ်းပဵၼ်တုၵ်ႉၶ။ ယႃႇပေထၢင်ႇဝႃႈ မၼ်းပဵၼ်ဢၼ်ပျေႃႇဢၼ်မူၼ်ႈဢၼ်သိူဝ်းသင် ဢၼ်ႁဝ်းလႆႈမႃးၵိူတ်ႇယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆၼႆႉ မၼ်းပဵၼ်တုၵ်ႉၶလူင် လူင်မေႃၵူဝ်မေႃႁႄမၼ်း။ ပေႃးမီးလွင်ႈတၢင်းၵူဝ် လွင်ႈတၢင်းၵိူတ်ႇတၢင်းထဝ်ႈတၢင်းပဵၼ်တၢင်းတၢႆယဝ်ႉၼႆၵေႃႈ ႁဝ်းၵေႃႈတေႁႃသဵၼ်ႈတၢင်း တီႈဢၼ်မၼ်းၵိူတ်ႇထဝ်ႈပဵၼ်တၢႆဢႃႈ။ ပေႃးႁဝ်းဢမ်ႇမီးၶေႃႈထၢမ်ၼႂ်းမၢၵ်ႇႁူဝ်ၸႂ်ႁဝ်းဝႃႈ ႁဵတ်းသင်လႃႇ ၵိူတ်ႇမႃးၼႂ်းၽဝၸၢတ်ႈၼႆႉၵေႃႈတုၵ်ႉၶ ၸၢတ်ႈလင်ၵေႃႈတုၵ်ႉၶမိူၼ်ၼႆယူႇႁႃႉၼႆ မၼ်းတိုၼ်းတုၵ်ႉၶ။ ၸၢတ်ႈလင်ၵေႃႈ မိူဝ်ႈလဵဝ်ၵေႃႈတုၵ်ႉၶ ၸၢတ်ႈလင်ၵေႃႈတုၵ်ႉၶၼင်ႇၵဝ်ႇ။ တၢင်းၼႃႈၼၼ်ႉလူး သမ်ႉတေတုၵ်ႉၶထႅင်ႈဝႃႈ ႁူႉဝႃႈမၼ်းတိုၼ်းတေတုၵ်ႉၶမၼ်း။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ ဢမ်ႇဝႃႈၼႂ်းမိူင်းၶူင်းၵၢင်တႄႉ ၼႂ်းမိူင်းတုၵတိပုင်ႇ မိူင်းၶူင်းၵၢင် မိူင်းၽီ မိူင်းသၢင်ၵေႃႈ ဢမ်ႇမၼ်ႈၵိုမ်းႁဵတ်းဢၼ် ၵေႃႈယင်းပႆႇပဵၼ်လေႃးၵုတ်ႉတရႃႇတိူဝ်ႉ။ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆႉၼႃႇ ႁွင်ႉဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ။ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းလႄႈ မၼ်းၸင်ႇတေပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ မၼ်းဢမ်ႇမၼ်ႈၵိုမ်း မၼ်းပဵၼ်တုၵ်ႉၶ မၼ်းပဵၼ်ဢၼတ်ႉတ။ ဢမ်ႇမီးလွၼ်ႉမီးၵႅၼ်ႇ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈ မိူၼ်ၼင်ႇမွၵ်ႇမႆႉဢမ်ႇမီးတႃ မိူၼ်ၼင်ႇတုမ်ၵူၺ်ႈဢမ်ႇမီးလွၼ်ႉ။ ၶႂ်ႈပဵၼ်သင် သူးတွင်းမုင်ႈမွင်း ၶႂ်ႈပဵၼ်ၵူၼ်းလီၽီမျၢတ်ႈၵေႃႈ မၼ်းတိုၼ်းတေဢမ်ႇပူၼ်ႉလႆႈၼင်ႇၵဝ်ႇ လွင်ႈတၢင်းတုၵ်ႉၶၼႆႉ။ ပေႃးၶႂ်ႈပူၼ်ႉလွင်ႈတၢင်းတုၵ်ႉၶၼႆၸိုင် တေလႆႈႁဵၼ်းႁူႉယူႇၸွမ်းတုၵ်ႉၶ။ ပေႃးၶႂ်ႈပူၼ်ႉၸဵပ်းၼႆ တေလႆႈႁဵၼ်းႁူႉယူႇၸွမ်းၸဵပ်းဝႃႈ တေလႆႈပူၼ်ႉၸဵပ်းဝႃႈ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၼႆႉ မၼ်းမိူၼ်ၼင်ႇငဝ်းလႅၼ်ႈၸွမ်းၵူၼ်းႁဝ်းၵႂႃႇ ၵူႈၽၢႆႇၵူႈပၢႆးဝႃႈ။ ႁဝ်းသမ်ႉထၢင်ႇဝႃႈ ႁဝ်းပူၼ်ႉမၼ်း ဢမ်ႇပူၼ်ႉဝႃႈ၊ ၵႂႃႇတၢင်းလႂ်ၵေႃႈ တိုၼ်းလႅၼ်ႈၸွမ်းၵူၼ်းႁဝ်းတိၵ်းတိၵ်းဝႃႈ။ ၼႂ်းမိူဝ်ႈမၼ်းဢမ်ႇပူၼ်ႉမၼ်းယဝ်ႉၼႆ သမ်ႉတေလႆႈႁဵတ်းႁိုဝ်ၼႃႇ၊ တေလႆႈႁဵၼ်းႁူႉလႆႈယူႇၸွမ်းမၼ်းဝႃႈ၊ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶဝႃႈ။ ပေႃးႁဝ်းမေႃယူႇၸိူင်ႉၼၼ်ယဝ်ႉၼႆ ၸိုင်ယူႇပဵၼ်မဵဝ်းႁိုဝ်ၵေႃႈယဝ်ႉ၊ ယူႇၽဝလႂ်ၵေႃႈယဝ်ႉ မၼ်းတုၵ်ႉၶဝႃႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်ႁဝ်းပေႃးတေၽၢၼ်ႇလႆႈလွင်ႈတၢင်းတုၵ်ႉၶဢၼ်ဝႃႈၼၼ်ႉ ႁဝ်းၵေႃႈတေလႆႈထၢမ်တုၵ်ႉၶ။ ပေႃးယိူၼ်ႉယၢပ်ႇၵႂႃႇ မၼ်းတေသႃႇၼၼ်ႉၼႃႇ၊ ၵမ်းၵူၼ်းထဝ်ႈၵူႈပွၵ်ႈပွၵ်ႈ ပိူၼ်ႈဝႃႈဝႆႉၼၼ်ႉ ယိူၼ်ႉဢဝ်လႄႈ မိူဝ်ႈႁဝ်းယင်းတိုၵ်ႉၼုမ်ႇတိုၵ်ႉၵမ် မိူဝ်ႈဢၼ်ယင်းတိုၵ်ႉႁဵတ်းလႆႈႁႃလႆႈၼႆႉ ၶၢမ်ႇယၢပ်ႇလႄႈ ၶၢမ်ႇတုၵ်ႉၶလႄႈ ယႃႇပေယူႇမူၼ်ႈယူႇပျေႃႇ လူဝ်ႇတိုၼ်ႇတူဝ်ဝႆႉသေႇသေႇ။ မိူဝ်ႈယင်းတိုၵ်ႉမီးမိုဝ်းလီၶႃလီ မိူဝ်ႈယင်းတိုၵ်ႉႁဵတ်းလႆႈႁႃလႆႈၼႆႉ ႁဵတ်းတိၵ်းတိၵ်း ႁႃတိၵ်းတိၵ်း ယႃႇပေၶၢၼ်ႉ ယႃႇပေၵူဝ်လွင်ႈတၢင်းတုၵ်ႉၶ။ ပေႃးထဝ်ႈမႃးၼႆႉ တုၵ်ႉၶ ပေႃးဢမ်ႇႁဵတ်းဢမ်ႇႁႃဝႆႉ မိူဝ်ႈၼုမ်ႇမိူဝ်ႈၵမ်ၼႆႉ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ပေႃးတေမႃးတႅၵ်ႈၼႂ်းလေႃးၵၼႆႉၵေႃႈ ၵၢၼ်တြႃးၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူဝ်ႈႁဝ်းယင်းတိုၵ်ႉၵႂႃႇလႆႈပႆလႆႈ မိူဝ်ႈယင်းမီးဢင်ႇၵႃႇလၵ်ႉၶၼႃႇတဵမ်ထူၼ်ႈယူႇၼၼ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ်တိၵ်းတိၵ်းၵႂႃႇ။ ပေႃးၵူဝ်တုၵ်ႉၶ ဢမ်ႇၶႂ်ႈႁၼ်တုၵ်ႉၶ ဢမ်ႇၶႂ်ႈလႆႈတုၵ်ႉၶ တေလႆႈတုၵ်ႉၶတိၵ်းတိၵ်းဝႃႈ။ ပေႃးၵူဝ်ၸဵပ်း ဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈလႆႈၸဵပ်း ၵေႃႈတေလႆႈၸဵပ်းတိၵ်းတိၵ်းဝႃႈ။ ဢၼ်ၵူဝ်ၼၼ်ႉ တိုၼ်းတေလႆႈတိၵ်းတိၵ်းဝႃႈ။ ပေႃးၵူဝ်တုၵ်ႉၶၵေႃႈ ပေႃးၵူဝ်ၸဵပ်းၵေႃႈ တိုၼ်းတေလႆႈၺႃးၸဵပ်းတိၵ်းတိၵ်းဝႃႈ။ ပေႃးဢမ်ႇႁႃသဵၼ်ႈတၢင်းတႃႇတေပူၼ်ႉမၼ်းၼၼ်ႉ ၵွပ်ႈပိူဝ်ႈၼၼ်ၼႃႇ ပေႃးၵူဝ်ၸဵပ်းၵေႃႈ ၵူဝ်ထမ်းဝႃႈ၊ ပေႃးၵူဝ်တုၵ်ႉၶၵေႃႈ ၵူဝ်ထမ်းဝႃႈ၊ ပေႃးၵူဝ်ထမ်းၼႆၵေႃႈ ၵူဝ်ၽြႃးဝႃႈ။ ပေႃးၵူဝ်ၸဵပ်း ဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈႁူႉၸဵပ်း ဢမ်ႇၶႂ်ႈႁပ်ႉၸဵပ်းၵေႃႈ ပွင်ႇဝႃႈ ဢမ်ႇၶႂ်ႈႁၼ်တြႃး ဢမ်ႇၶႂ်ႈႁူႉတြႃး ဢမ်ႇၶႂ်ႈႁပ်ႉတြႃး ဢမ်ႇၶႂ်ႈလႆႈတြႃးဝႃႈ။ ပေႃးၵူဝ်တုၵ်ႉၶ ဢမ်ႇၶႂ်ႈႁၼ်တုၵ်ႉၶ ဢမ်ႇၶႂ်ႈလႆႈတုၵ်ႉၶၼႆၵေႃႈ ပွင်ႇဝႃႈ ဢမ်ႇၶႂ်ႈႁၼ်တြႃး ဢမ်ႇၶႂ်ႈႁူႉတြႃး ဢမ်ႇၶႂ်ႈႁူႉၸၵ်းတြႃး ဢမ်ႇၶႂ်ႈႁပ်ႉတြႃး ဢမ်ႇၶႂ်ႈလႆႈတြႃးဝႃႈ။ ပေႃးဢမ်ႇၶႂ်ႈႁၼ်တြႃး ဢမ်ႇၶႂ်ႈႁူႉၸၵ်းတြႃး ဢမ်ႇၶႂ်ႈႁပ်ႉတြႃး ဢမ်ႇၶႂ်ႈလႆႈတြႃးၵေႃႈ ပွင်ႇဝႃႈ ဢမ်ႇၶႂ်ႈႁၼ်ၽြႃးဝႃႈ ဢမ်ႇၶႂ်ႈႁူႉၽြႃးဝႃႈ ဢမ်ႇၶႂ်ႈလႆႈၽြႃးဝႃႈ ဢမ်ႇၶႂ်ႈၵႂႃႇၸွမ်းသဵၼ်ႈတၢင်းၽြႃးဝႃႈ။ ယွၼ်ႉပိူဝ်ႈၼၼ်ၼႃႇ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃး ဢၼ်ဝႃႈၼၼ်ၼႃႇ။ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၸဵပ်း၊ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်ထမ်း၊ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်ထမ်း၊ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်တုၵ်ႉၶ။ ပွင်ႇဝႃႈ ၵေႃႉလႂ်ႁၼ်ထမ်း ၵေႃႈႁၼ်ၽြႃး၊ ၵေႃႉလႂ်ႁၼ်တုၵ်ႉၶ ၵေႃႈႁၼ်ၽြႃးၼၼ်ႉၼႃႇ။ ဢီႈသင်ၵေႃႈ မၼ်းတွင်ႈၽၢၼ်ႇတုၵ်ႉၶမႃးၵွၼ်ႇၼႃႇ မၼ်းၸင်ႇတေသုၶ။ ၵူၼ်းႁဝ်းၼႆႉ မၼ်းတေလႆႈၽၢၼ်ႇတုၵ်ႉၶမႃးဢွၼ်တၢင်းၼေႃႈ မၼ်းၸင်ႇတေထိုင်သုၶ။ မၼ်းတေလႆႈၽၢၼ်ႇယၢပ်ႇမႃးဢွၼ်တၢင်းၼေႃႈ မၼ်းၸင်ႇတေထိုင်သႃႇ။ ၵူၼ်းႁဝ်းၼႆႉ ပေႃးမၼ်းယၢမ်ႈတုၵ်ႉၶၼႆႉ ယူႇယူႇမၼ်းမႃးတုၵ်ႉၶၼႆႉ မၼ်းဢမ်ႇၶႂ်ႈၶၢမ်ႇ။ ၵွပ်ႈပိူဝ်ႈၼၼ် ပေႃးႁဝ်းတုၵ်ႉၶယဝ်ႉ သုတ်းတီႈသုတ်း ၶွင်တီႈသုတ်းယဝ်ႉၼႆၵေႃႈ မၼ်းၸင်ႇတေသုၶလႆႈ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၼႆႉ မၼ်းၵေႃႈမီးဢၵျွင်းတီႈႁဵတ်းႁႂ်ႈမၼ်းၵိူတ်ႇတုၵ်ႉၶၼၼ်ႉၶႃႈ။ ပေႃးႁဝ်းဢဝ်ဢၵျွင်းႁဵတ်ႇ ႁၢၵ်ႈငဝ်ႈဢၵျွင်းတုၵ်ႉၶ မၼ်းလပ်းၵႂႃႇယဝ်ႉၼႆၵေႃႈ ၽူၼ်ဢၵျူဝ်းတုၵ်ႉၶၼႆႉၵေႃႈ မၼ်းလပ်းၵႂႃႇ။ ပေႃးၽူၼ်ဢၵျူဝ်းတုၵ်ႉၶလပ်းၵႂႃႇယဝ်ႉၼႆၵေႃႈ ၽူၼ်ဢၵျူဝ်းသုၶၼၼ်ႉၵေႃႈ ၵိူတ်ႇၶိုၼ်ႈ။ ပေႃးႁဝ်းၶႂ်ႈလႆႈတြႃး ၶႂ်ႈႁူႉတြႃး ၶႂ်ႈႁပ်ႉတြႃး ႁဝ်းၵေႃႈၶႂ်ႈႁၼ်တြႃး ၶႂ်ႈႁၼ်ၽြႃး ၶႂ်ႈႁူႉၸၵ်းၽြႃး ၶႂ်ႈၵႂႃႇၸွမ်းသဵၼ်ႈတၢင်းၽြႃးသွၼ်ဝႃႈ။ မၼ်းၵေႃႈမိူၼ်ၵၼ်ၼႃႇ ႁၼ်တုၵ်ႉၶ ႁၼ်ၸဵပ်းၵေႃႈႁၼ်တြႃး၊ ႁၼ်တုၵ်ႉၶ ႁၼ်ၸဵပ်းၵေႃႈႁၼ်ၽြႃး။ ပေႃးႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶပဵၼ်ဢၼတ်ႉတလႆႈသင်၊ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း လႆႈပဵၼ်ဢၼတ်ႉတၼၼ်ႉလႆႈသင်ၼႆၵေႃႈ ႁဝ်းၵေႃႈတေႁႃတြႃး ႁၼ်တြႃး ပဵၼ်တြႃးယဝ်ႉၵေႃႈ လႆႈထူပ်းၺႃးတြႃး ၵေႃႈလႆႈႁၼ်ၽြႃး ႁူႉၽြႃး ႁပ်ႉဢဝ်ၽြႃး ၵႂႃႇၸွမ်းသဵၼ်ႈတၢင်းၽြႃး။ ပေႃးႁၼ်တြႃးၼႆၵေႃႈ ပေႃးလႆႈထူပ်းလႆႈႁႃႁၼ်တြႃးယဝ်ႉၼႆၵေႃႈ ယုမ်ႇယမ်ၽြႃးဝႃႈ၊ ယုမ်ႇယမ်ၶေႃႈသင်ႇၵႂၢမ်းသွၼ်ၶွင်ၽြႃးဝႃႈ၊ ယုမ်ႇယမ်သင်ႇၶႃႇလုၵ်ႈႁၵ်ႉၶွင်ၽြႃးဝႃႈ၊ ဝႆႉၵႃႈၶၼ်ၼိူဝ်သြႃႇသုမႃးဝႃႈ။ ပေႃးႁဝ်းထူပ်းတြႃးယဝ်ႉၼႆၵေႃႈ ပိူၼ်ႈႁွင်ႉဝႃႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းလူင်းယဝ်ႉၼႆၵေႃႈ ပဵၼ် သီႇလဝိသုတ်ႉထိ တႃႇၼဝိသုတ်ႉထိ ၸိတ်ႉတဝိသုတ်ႉထိယဝ်ႉၼႃႇ။ မၼ်းပဵၼ်ဝိသုတ်ႉထိ ဢၼ်ၸိုၼ်ႈပွတ်ႇၶၢဝ်သႂ်ဢႃႈ၊ မၼ်းဢမ်ႇႁိူင်ႈၵိူင်းၵႂႃႇတၢင်းလႂ်ဢႃႈ။ လိူဝ်သေၽြႃး တြႃး သင်ႇၶႃႇၼႆႉ ဢၼ်မျၢတ်ႈလိူဝ်ပိူၼ်ႈ ၼႂ်းသၸ်ႉၸဝႃႇလႃႇ တင်းမူတ်းတင်းသဵင်ႈၼႆႉ ဢမ်ႇမီးယဝ်ႉ။ မၼ်းၸင်ႇတေမၵ်းမၼ်ႈလႆႈၵမ်းလဵဝ်ဝႃႈ ပဵၼ်သတ်ႉထႃႇဝိသုတ်ႉထိ။ သတ်ႉထႃႇၼႆႉ မၼ်းဢမ်ႇပိူင်ႈႁိူင်ႈၵိူင်းၵႂႃႇတၢင်းလႂ်ဢႃႈ။ ယွၼ်ႉပိူဝ်ႈၼၼ်ၼႆ တႃႇႁဝ်းတေလႆႈႁၼ်ၼၼ်ႉၼႆၵေႃႈ ႁဝ်းၵေႃႈတေလႆႈၶၢမ်ႇၸဵပ်း ၶၢမ်ႇတုၵ်ႉၶ။ မၼ်းၵေႃႈမိူၼ်ၼင်ႇ ဢၼ်ႁဝ်းယူႇၼႂ်းတွင်ႉ ၶၢမ်ႇပေႃးတၢၼ်ႇၼၼ်ႉတၢၼ်ႇလိူဝ်တႄႉၵေႃႈ တၢၼ်ႇၼၼ်ႉၼင်ႇၵဝ်ႇ။ ႁဵတ်းၵႂႃႇမၢၼ်ႇမၢၼ်ႇ ဢမ်ႇမႅၼ်ႈၵေႃႈ ယႃႇပေႁႂ်ႈသုမ်း။ ၵွႆးၵွႆးၶိုၼ်ႈႁႃလွႆးလွႆး။ ဢၼ်လမ်ႇလွင်ႈမၼ်းတႄႉ ၼင်ႇႁိုဝ်လႄႈ ႁဝ်းၼင်ႈႁႂ်ႈၸဵပ်းမၼ်းတေၵိူတ်ႇဝႆး ၼင်ႇႁိုဝ်လႄႈ တုၵ်ႉၶမၼ်းတေၵိူတ်ႇဝႆးၼၼ်ႉၼႃႇ ဢၼ်ၼႆႉပဵၼ်ၶေႃႈလမ်ႇလွင်ႈၼႂ်းပိူၼ်ႈ။ ပေႃးႁၼ်ၸဵပ်းဝႆးၵေႃႈ ႁၼ်တြႃးဝႆးၼၼ်ႉၼႃႇ၊ ပေႃးႁၼ်တုၵ်ႉၶဝႆးၵေႃႈ ႁၼ်တြႃးဝႆးၼၼ်ႉၼႃႇ။ ပေႃးႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတယဝ်ႉၼႆၵေႃႈ မၼ်းတေသုတ်းသဵင်ႈၵႂႃႇ။ ယႃႇပေၵူဝ်မၼ်းၵေႃႈယဝ်ႉဢႃႈ။ ဢၼ်ၼၼ်ႉၼႃႇ ၶွင်လီမၼ်းမီးတီႈၸဵပ်းၼၼ်ႉၼႃႇ၊ ၶွင်လီတီႈမၼ်းမီးတီႈတုၵ်ႉၶၼၼ်ႉၼႃႇ။ ၵူၼ်းႁဝ်းပေႃးဢမ်ႇတုၵ်ႉၶ ပေႃးဢမ်ႇၸဵပ်းၵေႃႈ မၼ်းဢမ်ႇၵူဝ်။ မၼ်းၵေႃႈဢမ်ႇၶႂ်ႈပူၼ်ႉ၊ မၼ်းၵေႃႈဢမ်ႇပႆႇႁူႉၸၵ်းတြႃး ပေႃးမၼ်းဢမ်ႇႁၼ်တုၵ်ႉၶၼႆႉ။ မၼ်းၵေႃႈထၢင်ႇဝႃႈ ၼႂ်းလေႃးၵၼႆႉ မူၼ်ႈၼႃႇ ပျေႃႇၼႃႇ၊ ႁဵတ်းၸိူင်ႉၵေႃႈႁဵတ်း ၶႂ်ႈၵႂႃႇၸိူင်ႉၵေႃႈလူဝ်ႇၵႂႃႇ၊ ၵိူတ်ႇမႃးပဵၼ်ၵူၼ်းၼႆႉ ပိူၼ်ႈပျေႃႇၵေႃႈလူဝ်ႇပျေႃႇ ပိူၼ်ႈမူၼ်ႈၵေႃႈလူဝ်ႇမူၼ်ႈ၊ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၼႆတႄႉၵေႃႈ မၼ်းၵေႃႈဢမ်ႇသၢင်ႇထုၵ်ႇၼၼ်ႉၼႃႇ။ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၼႆၵေႃႈ ႁဝ်းၵေႃႈလူဝ်ႇႁဵတ်းၵၢင်တူဝ်ၵၢင်ၸႂ်။ ၵွပ်ႈပိူဝ်ႈ ဢၶိင်ႇၶႃႈၶၢဝ်းယၢမ်းႁဝ်းၼႆႉ မၼ်းတေမီးထၢင်ႇၵႃႈႁိုဝ် ဢၼ်ဝႃႈၼၼ်ႉၵေႃႈ ဢမ်ႇႁူႉလႆႈ။ မိူဝ်ႈလဵဝ်တႄႉ ယင်းတိုၵ်ႉႁူလီ ယင်းတိုၵ်ႉတႃလီ ယင်းတိုၵ်ႉၵႂႃႇလႆႈမႃးလႆႈယူႇတႄႉၼႆၵေႃႈ ပွင်ႇဝႃႈ မၼ်းပဵၼ်လၢပ်ႈလႃႇၽ ၵိုင်ႇတၢၼ်ႇဢဝ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းတႄႉ။ ၵိူတ်ႇပဵၼ်ၵူၼ်းယဝ်ႉ ယႃႇပေသုမ်းၸၢတ်ႈၵူၼ်းၼၼ်ႉၼႃႇ။ ၵိူတ်ႇပဵၼ်ၵူၼ်းယဝ်ႉၼႆ သမ်ႉလႆႈပဵၼ်ၵူၼ်းပုတ်ႉထသႃႇသၼႃႇ။ ပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၼႆ သမ်ႉတေလႆႈၽိုၵ်းပဵၼ်ဢရိယႃႇ ၸင်ႇတေဝႃႈ ဢမ်ႇသုမ်းဝႃႈ။ ပေႃးႁဝ်းၵိူတ်ႇမႃးပဵၼ်ၵူၼ်း ဢမ်ႇႁူႉၸၵ်းၵူၼ်း ပွင်ႇဝႃႈသုမ်းၸၢတ်ႈၵူၼ်းဝႃႈ။ မၼ်းတေလႆႈပဵၼ်ၵူၼ်းၼႂ်းၽဝၸၢတ်ႈၼႆႉဢႃႈ၊ ထၢင်ႇပၢၵ်ႇၸၢတ်ႈ ႁဵင်ၸၢတ်ႈ တၢင်းၼႃႈၼႆႉ ဢမ်ႇပဵၼ်ၵူၼ်းဝႃႈ။ မၼ်းပဵၼ်ယၢပ်ႇၼႃႇဝႃႈ ၵူၼ်းၼႆႉ မၼ်းဢမ်ႇၸႂ်ႈငၢႆႈငၢႆႈဝႃႈ။ မိူဝ်ႈၵူႈပွၵ်ႈပွၵ်ႈ မိူဝ်ႈပထမၵမ်ႇၽႃႇတႄႇၼၼ်ႉ ၵူႈဝၢၼ်ႈၵူႈမိူင်းၼႆႉ ဢၼ်ဝႃႈတေပဝ်ႇၽၢင်ၵူၼ်းယူႇၼႆႉ ဢမ်ႇမီးဝႃႈ။ ၵႂႃႇတၢင်းလႂ်ၵေႃႈ ပဵၼ်ဝၢၼ်ႈၵူၼ်းဝႃႈ။ ၵႂႃႇတၢင်းလႂ်ၵေႃႈ ပဵၼ်ဢၼ်ပိူၼ်ႈပုၵ်ႇပိူၼ်ႈသွမ်ႈဝႃႈ။ ဢွင်ႈတီႈၽႅၼ်ႇလိၼ်ယႂ်ႇလူင် ပေႃးတၢၼ်ႇၼႆႉၼႆႉ ၵူၼ်းၼႆႉ ပေႃးတဵမ်ပိၵ်ႉၵႂႃႇသဵင်ႈသဵင်ႈဝႃႈ။ ၵွပ်ႈပိူဝ်ႈ မိူဝ်ႈၶၢဝ်းယၢမ်းၼၼ်ႉၼၼ်ႉ ၵူၼ်းၼႆႉ မီးသိၼ်မီးထမ်းဝႃႈ၊ မေႃလၵ်ႉမေႃၸူၼ် မေႃၶႃႈမေႃႁႅမ်ၵၼ်ဝႃႈ၊ မေႃပႅတ်ႉမေႃလႅၼ် မေႃၵိၼ်လဝ်ႈမဝ်းယႃႈဝႃႈ၊ မေႃယႃႉၵဝ်းၽူဝ်ၵဝ်းမေးၵၼ်ဝႃႈ။ ၵူၼ်းၼႆႉ ပေႃးတဵမ်ၵႂႃႇသဵင်ႈသဵင်ႈဝႃႈ။ မိူဝ်ႈလဵဝ်ၼႆႉ တူၺ်းလူး ႁိုင်ႁိုင် ၸင်ႇတေမီးဝၢၼ်ႈၵူၼ်းၼိုင်ႈတီႈၼႃႇ။ ၵူၼ်းၼႆႉ ပေႃးႁႃယၢပ်ႇယဝ်ႉၼႃႇ၊ တီႈဢၼ်ပဝ်ႇပဝ်ႇၽၢင်းၽၢင်း တီႈဢၼ်ႁဵတ်းပုၵ်ႇသွမ်ႈၵေႃႈ မီးၼမ်လူး။ ၵွပ်ႈပိူဝ်ႈသင်ၼႃႇ ဢၼ်ႁၢႆၵႂႃႇၸိူဝ်းၼၼ်ႉၼႆႉ ၵႂႃႇတီႈလႂ်မူတ်းၼႆ ၵႂႃႇတူၵ်းဢပႄႇသီႇၽုမ်ႇမိမူတ်းဝႃႈ။ ၵႂႃႇပဵၼ်သတ်းတိရိတ်ႉသၢၼ်ႇ ၵႂႃႇပဵၼ်ပဵတ်ႉတႃႇ ပဵၼ်ဢသုရၵၢႆႇ ၵႂႃႇတူၵ်းၼရၢႆးသဵင်ႈသဵင်ႈဝႃႈ။ ၵူၼ်းဢၼ်ၸိူဝ်းၼၼ်ႉၼၼ်ႉ ပေႃးႁဝ်းမႃးဝူၼ်ႉထတ်းသၢင်တူၺ်း ၼႂ်းလူၵ်ႈၵမ်ႇၽႃႇႁူၺ်ႇၼႆႉၼႆႉ သၢႆမၢႆၵူၼ်းၼႆႉ မီးယူႇ 7000 လၢၼ်ႉပၢႆၼႆႉ ၼႂ်းလူၵ်ႈၵမ်ႇၽႃႇၼႆႉ ပေႃးႁဝ်းမႃးဝူၼ်ႉတူၺ်း လႆႈဢၢပ်ႇၼမ်။ ၵေႃႈၼႆ ပေႃးႁဝ်းမႃးတူၺ်း ဢွင်ႈတီႈဢၼ်ႁဝ်းယူႇမိူဝ်ႈလဵဝ်ၼႆႉ ပဵၼ်မူတ်ႉပူၵ်ႇမူင်ႈမႅင်းၼႆႉ မၼ်းတေမီးၵႃႈႁိုဝ်လႃႇ။ တင်းၼမ်မၼ်းၼၼ်ႉ ႁဝ်းၶုတ်းတူၺ်းလႄႈ တီႈလႂ်မၼ်းမီးမူတ်ႉမီးမႅင်း မီးလူးၼႆႉ။ ဢွင်ႈတီႈဢၼ်ႁဝ်းယူႇၼႆႉၵူၺ်းၼႆႉ ဢဝ်တူၺ်းမွၵ်ႈဝၢင်းဝႆႉၼေႃႈ၊ ၶုတ်းၵႂႃႇတူၺ်းၼေႃႈ၊ ပဵၼ်မူတ်ႉပူၵ်ႇမူင်ႈမႅင်းၼႆႉ မၼ်းတေၼမ်ဝႆႉ ၵိုၼ်းဝႆႉ ၵေႃႈဢမ်ႇႁူႉဢၢၼ်ႇႁူဝ်လၢၼ်ႉမၼ်းၼႃႇ။ တင်းၼမ်မၼ်းၼၼ်ႉ ၸင်ႇဝႃႈ ဢၼ်ႁဝ်းတေလူင်းတၢင်းတၢႆၼႆႉ မၼ်းမီးပိူဝ်ႇသဵၼ်ႉၼမ်လိူဝ်သေ ဢၼ်ႁဝ်းတေၶိုၼ်းၵိူတ်ႇပဵၼ်ၵူၼ်းၼႆႉ ပဵၼ်ၽီဝႃႈ။ ဢၼ်ၼႆႉ ထွမ်ႇပေႃးမွၵ်ႈၶႃႈၼႆႉၵူၺ်းၵေႃႈ ပေႃးလီဢိမ်ႇလီဝိူဝ်ႇဝႃႈ။ ၸင်ႇဝႃႈ ဢၼ်တႃႇတေႁဝ်းလႆႈမႃးၵိူတ်ႇပဵၼ်ၵူၼ်း ဢၼ်ဝႃႈၼႆႉ မၼ်းငၢႆႈငၢႆႈ ယႃႇပေထၢင်ႇဝႃႈ မၼ်းပဵၼ်ၶွင် ဢၼ်ယွၵ်ႇဢၼ်လႅၼ်ၵၼ် မၼ်းဢမ်ႇၸႂ်ႈဝႃႈ။ ဢၼ်ၼႆႉ မၼ်းပဵၼ်ၶေႃႈသင်ႇၵႂၢမ်းသွၼ် ၶွင်မုၼ်ၶမ်းၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉ။ ဢမ်ႇၸႂ်ႈဝႃႈ လႃႈလီႈလၢမ်းမႃးလၢတ်ႈတႄႉ ဢမ်ႇၸႂ်ႈၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းမီး တီႈၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉၼႆလႄႈ ၸင်ႇလႆႈဢဝ်မႃးလၢတ်ႈ မႃးတေႃႉၶႆႈၼႄၵၼ်ၵႃႈႁဝ်းဝႃႈ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ပေႃးႁဝ်းဢမ်ႇႁူႉၵႃႈၶၼ်ၵူၼ်းၼႆၵေႃႈ ႁဝ်းၵေႃႈတေဢမ်ႇပဵၼ်ၵူၼ်းထႅင်ႈဢႃႈ။ ၵွပ်ႈပိူဝ်ႈႁဝ်းဢမ်ႇႁူႉၵႃႈၶၼ်ၵူၼ်းၼေႃႈ။ ၵၢၼ်တီႈၵိူတ်ႇမႃးပဵၼ်ၵူၼ်းၼႆႉ သမ်ႉတေလႆႈမီးသိၼ်ႁႃႈၵွၼ်ႇဝႃႈ။ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ၊ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ၊ ဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈ၊ ဢမ်ႇဝႃႈၵႂၢမ်းပႅတ်ႉၵႂၢမ်းလႅၼ်၊ ဢမ်ႇၵိၼ်လဝ်ႈမဝ်းယႃႈ။ ပေႃးမီးသိၼ်ႁႃႈသဵၼ်ႈၼႆႉၵွၼ်ႇဝႃႈ တေလႆႈၵိူတ်ႇပဵၼ်ၵူၼ်းဝႃႈ။ ပေႃးမၼ်းမီးၼႆ ဢမ်ႇပဵၼ်လႆႈဝႃႈ ၵူၼ်းၼႆႉ။ ဢၼ်ၼႆႉ ၼႆႉၵေႃႈ ပေႃးယၢပ်ႇဢဝ်ဢႃႈ တေဝႃႈႁိုဝ်။ ၵမ်းၼႆႉ ၵိူတ်ႇမႃးပဵၼ်ၵူၼ်းယဝ်ႉၼႆ တႃႇတေလႆႈမႃးထူပ်းၺႃး သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ပုတ်ႉထၶမ်းၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ မီးယူႇသၢမ်သူႇ။ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ သူႇၼိုင်ႈ၊ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ သူႇၼိုင်ႈ၊ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ သူႇၼိုင်ႈ။ ၼႂ်းသၢမ်သူႇၼႆႉ ပဵၼ်ဢၼ်ထူပ်းယၢပ်ႇတႄႉတႄႉဝႃႈ။ ႁဝ်းဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ မိူၼ်ဢၼ်ၸဝ်ႈၸၢႆးသိတ်ႉထတ်ႉထ ဢွၵ်ႇထိူၼ်ႇ ဢႃႇယု 29 ၵျၢင်ႉတုၵ်ႉၶၸရိယႃႇ ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်ၼၼ်ႉ ၶိုၼ်ႈမႃးပဵၼ်သမ်ႇမႃႇသမ်ႇပုတ်ႉထ မိူဝ်ႈလိူၼ် 6 မူၼ်း။ ဢၼ်ၼႆႉတႄႉ ႁဝ်းၵေႃႈ ၵႂႃႇယူႇတီႈလႂ်ၵေႃႈ ဢမ်ႇႁူႉဢႃႈ။ တိုၵ်ႉၵႂႃႇယူႇၼႃးလၢႆးယူႇယဝ်ႉ၊ တိုၵ်ႉၵႂႃႇပဵၼ်ဝူဝ်းပဵၼ်ၵႂၢႆးႁိုဝ် တိုၵ်ႉၵႂႃႇပဵၼ်သင်ၵေႃႈ ႁဝ်းဢမ်ႇႁူႉၼႃႇၼေႃႈ။ ဢၼ်ၼၼ်ႉၵေႃႈ ႁဝ်းၵေႃႈ ဢမ်ႇလႆႈထူပ်းဝႃႈ။ ၵေႃႈၼႆ ၽြႃးသူႇတီႈသွင်ၼႆႉ ႁွင်ႉဝႃႈ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ။ မိူဝ်ႈမၼ်းၸဝ်ႈယူႇၼႂ်းၶၢဝ်းတၢင်း 45 ဝႃႇလုမ်းလုမ်းၼႆႉ ဢႃႇယုမၼ်းၸဝ်ႈလႆႈ 80 ထိုင်မႃးမိူဝ်ႈလိူၼ် 6 မူၼ်းၼႆႉၵေႃႈ ၶဝ်ႈသူၼ်မႁႃၶမ်းၵႂႃႇ။ ဢၼ်ၼႆႉႁွင်ႉဝႃႈ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထဝႃႈ။ မီးယဝ်ႉဢႃႈ။ သူႇတီႈသွင်ၵေႃႈ ႁဝ်းၵေႃႈဢမ်ႇလႆႈထူပ်း။ ၵမ်းၼႆႉ ၵႃႈပၢၼ်ၽွင်းႁဝ်း ယၢမ်းမိူဝ်ႈလဵဝ်ၼႆႉ သမ်ႉလႆႈမႃးထူပ်းသူႇတီႈသၢမ်ဢႃႈ ၽြႃး ထမ်ႇမထႃႇတု သမ်ႇမႃႇသမ်ႇပုတ်ႉထဝႃႈ။ မီးယူႇသၢမ်ပိူင်ဝႃႈ။ ထမ်ႇမၵေႃႈ သမ်ႉမီးသွင်ပိူင်ဝႃႈ၊ ထႃႇတုၵေႃႈ သမ်ႉမီးသွင်ပိူင်ဝႃႈ၊ သမ်ႇမႃႇသမ်ႇပုတ်ႉထၼႆႉၵေႃႈ သမ်ႉမီးသွင်ပိူင်ၼင်ႇၵဝ်ႇဝႃႈ။ ထမ်ႇမၼႆႉ ပွင်ႇဝႃႈ ၶေႃႈသင်ႇၵႂၢမ်းသွၼ် ဢၽိထမ်ႇမ 42,000၊ သုတၼ်ႇတ 21,000၊ ဝိၼယ 21,000၊ ႁူမ်ႈတင်းမူတ်းတင်းသဵင်ႈၼႆႉ မီးယူႇ 84,000။ ဢၼ်ၼႆႉၵေႃႈ ပိူၼ်ႈယင်းတိုၵ်ႉႁဵၼ်းၵၼ်ယူႇလူး ၼႂ်းသင်ႇၶႃႇၸဝ်ႈၶဝ် တီႈဢၼ်ႁဵၼ်းပရိယတ်ႉ ပရိယတ်ႉတိ ဢၼ်ဝႃႈၼၼ်ႉ ႁဵၼ်းဢဝ်ပႃႇလိလႄႈသင် လၢၵ်ႈၼၢၵ်ႈလႄႈသင် မၢင်ၵေႃႉၵေႃႈ ၵႂႃႇႁဵၼ်းမိူင်းမၢၼ်ႈ၊ မၢင်ၵေႃႉၵေႃႈ ၵႂႃႇႁဵၼ်းမိူင်းထႆး၊ မၢင်ၵေႃႉၵေႃႈ ၵႂႃႇႁဵၼ်းသီႇႁူဝ်ႇလင်ႇၵႃႇပုၼ်ႉၼၼ်ႉ။ မၼ်းၵေႃႈယင်းတိုၵ်ႉမီးယူႇ ၼႂ်းထေႇရဝႃႇတ။ ဢၼ်ၼႆႉ ထမ်ႇမတၢင်းၼွၵ်ႈဝႃႈ။ ထႃႇတုၼႆႉ ၸေႇတီႇၵွင်းမူး ဢၼ်ပိူၼ်ႈၵေႃႇၵၼ် ပေႃးၸွတ်ႇပေႃးၸေး ၼႂ်းလူၵ်ႈၵမ်ႇၽႃႇၼႆႉ မိူၼ်ၼင်ႇ မိူဝ်ႈပၢၼ် ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇ ၸႅၵ်ႇၽႄဢဝ်ထၢတ်ႈတေႃႇ ပုတ်ႉထၶမ်းၽြႃးပဵၼ်ၸဝ်ႈ ၼႂ်း 84,000 ၼၼ်ႉ ၸႅၵ်ႇၽႄၵႂႃႇ ၵူႈဝၢၼ်ႈၵူႈမိူင်း။ ၼႂ်းမိူင်းႁဝ်းၼႆႉ သမ်ႉမႃးတီႈ သုဝၼ်ႇၼၽုမ်ႇမိ။ သုဝၼ်ႇၼၽုမ်ႇမိၼႆႉ မၼ်းပဵၼ်မိူင်းပၵ်းၵၢၼ်ႇ လုၵ်ႉမႃးတီႈၼၼ်ႈ ဢွၼ်တၢင်းဝႃႈ သႃႇသၼႃႇ ၶဝ်ႈမႃးၼႂ်းမိူင်းႁဝ်းၼႆႉ ၸိူင်ႉၼႆ ၽႄႈတိုၼ်းမႃး ႁဝ်းဝႃႈ ၼႂ်းသိုပ်ႇတၵုင်ႇလႄႈသင် လၢႆတီႈလၢႆတၢင်း ၼႂ်းမိူင်းမၢၼ်ႈ မိူင်းတႆး ဢၼ်တီႈမီးမူၺ်ႇတေႃႇ ပိူၼ်ႈႁွင်ႉဝႃႈ မူၺ်ႇတေႃႇမိူင်းၵိုင်ႁႃႉၼႆႉ ဢၼ်မီးၸိုဝ်ႈမီးသဵင်ၼၼ်ႉ မၼ်းမီးလၢႆတီႈလၢႆၽၢႆႇလၢႆတၢင်း တီႈမူၺ်ႇတေႃႇ ၶုၼ်ၶမ်းၽြႃးပဵၼ်ၸဝ်ႈႁဝ်း လႆႈမႃး ၸႅၵ်ႇၽႄမႃး ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇ လႆႈဢဝ်မႃးထမ်ႇမၼႃႇဝႆႉ တီႈၸေႇတီႇၵွင်းမူး ဢၼ်ထွတ်ႈဢၼ်မျၢတ်ႈ။ ဢၼ်ၼႆႉႁွင်ႉဝႃႈ ၸေႇတီႇ တီႈဢၼ်မၼ်းဢဝ်တႃၼိူဝ်ႉတူၺ်းလႄႈႁၼ်။ မိူၼ်ၼင်ႇ ၶဵဝ်ႈၽင်ၶမ်းၽြႃးပဵၼ်ၸဝ်ႈႁဝ်းၼႆႉၵေႃႈ သိၵ်ႈၼိုင်ႈၼႆႉ ယူႇတီႈမိူင်းသီႇရိလင်ႇၵႃႇ၊ သိၵ်ႈၼိုင်ႈသမ်ႉ ယူႇၼႂ်းမိူင်းၶႄႇဝႃႈ၊ သိၵ်ႈၼိုင်ႈသမ်ႉ ယူႇမိူင်းၼၵႃးဝႃႈ၊ သိၵ်ႈၼိုင်ႈသမ်ႉ ယူႇၼႂ်းမိူင်းၽီတႃႇဝတိင်ႇသႃႇဝႃႈ။ ဢၼ်ၼႆႉၵေႃႈ မၼ်းယင်းတိုၵ်ႉမီးသႃႇသၼႃႇသၢၵ်ႈသေႇယူႇဝႃႈ၊ ပေႃးတေဢဝ်ထၢတ်ႈတေႃႇဝႃႈ ၸေႇတီႇၵွင်းမူး ၼႂ်းမိူင်းပၵ်းၵၢၼ်ႇၼႆႉၵေႃႈ ၼမ်ၼႃႇလူး၊ ဢၼ်ႁူဝ်ႁဵင်ႁူဝ်မိုၼ်ႇမၼ်းၼႃႇ။ တီႈၵၢတ်ႇၵူႇၼၼ်ႉၵေႃႈမီး ဢၼ်ႁူဝ်ႁဵင်မၼ်းၼင်ႇၵဝ်ႇၼၼ်ႉၵေႃႈ ဢၼ်ႁူဝ်ၸဵတ်းပႅတ်ႇႁဵင်ၼင်ႇၵဝ်ႇ ပိူၼ်ႈႁဵတ်းၸေႇတီႇၵွင်းမူးဝႆႉၼၼ်ႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈပဵၼ်ရူႇပထမ်းဢႃႈ။ သမ်ႇမႃႇသမ်ႇပုတ်ႉထၼႆႉ သမ်ႉပဵၼ်ႁုၼ်ႇႁၢင်ႈပုတ်ႉထၶမ်းၽြႃးပဵၼ်ၸဝ်ႈဢႃႈ။ ပေႃးဝႃႈမိူင်းထႆးႁဵတ်းၼႆၵေႃႈ ႁဵတ်းႁၢင်ႈမိူၼ်ၼင်ႇထႆးၼၼ်ႉၼႃႇ။ ထႆးၵေႃႈသမ်ႉဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ထႆးၵူၺ်းဢႃႈ ၼႆသမ်ႉဝႃႈၸိူင်ႉၼႆဝႃႈ။ ပေႃးဝႃႈတႆးႁဝ်းႁဵတ်းၼႆၵေႃႈ ၽြႃးပဵၼ်ၸဝ်ႈႁဝ်းတႄႉတႄႉၼႆႉ ပဵၼ်တႆးၵူၺ်းဢႃႈ ၼႆၵေႃႈ တႆးႁဵတ်းၵေႃႈ သမ်ႉႁဵတ်းႁၢင်ႈမိူၼ်တႆးဝႃႈ၊ မၢၼ်ႈႁဵတ်းၵေႃႈ သမ်ႉႁဵတ်းႁၢင်ႈမိူၼ်မၢၼ်ႈဝႃႈ၊ ၶႄႇႁဵတ်းၵေႃႈ သမ်ႉမႃးႁဵတ်းႁၢင်ႈမိူၼ်ၶႄႇဝႃႈ၊ ၸပၢၼ်ႇႁဵတ်းၼႆၵေႃႈ ႁဵတ်းႁၢင်ႈမိူၼ်ၸပၢၼ်ႇဝႃႈ။ မိူင်းလႂ်မိူင်းၼၼ်ႉၵေႃႈ ပိူၼ်ႈၵေႃႈႁဵတ်းၼႃႈတႃမိူၼ်ၼင်ႇ မိူင်းလႂ်မိူင်းၼၼ်ႉၼင်ႇၵဝ်ႇဝႃႈ။ ႁုၼ်ႇႁၢင်ႈၽြႃးပဵၼ်ၸဝ်ႈႁဝ်းၼႆႉ ဢၼ်ၼႆႉႁွင်ႉဝႃႈ ၼႂ်းရူႇပထမ်း တီႈဢဝ်တႃၼိူဝ်ႉတူၺ်းလႄႈႁၼ်၊ ၵူၺ်းၵႃႈ ဢဝ်တႃၼႂ်းတူၺ်းဢမ်ႇႁၼ်ဝႃႈ။ ပေႃးဢဝ်တႃၼႂ်းတူၺ်းၼႆႉ ပဵၼ်ႁိုဝ် ဢၼ်ဝႃႈၼၼ်ႉ ထမ်ႇမ ၼႂ်းပရမတ်ႉၼၼ်ႉ ထမ်ႇမၼႆႉ ပွင်ႇဝႃႈ ဢၼတ်ႉတဝႃႈ။ ဢၼတ်ႉတဝႃႈ။ ဢၼ်ပဵၼ်ၵဵဝ်ႇၵပ်းလူၺ်ႈလွင်ႈထမ်း ဢၼ်ပိူၼ်ႈတႅမ်ႈသႂ်ႇၼႂ်းလိၵ်ႈၼႂ်းလၢႆးၼႆႉၼႆႉ မၼ်းယင်းၸၢင်ႈမေႃႁၢႆဝႃႈ၊ ပိူၼ်ႈယင်းၸၢင်ႈမေႃၽဝ်ဝႃႈ။ ပေႃးဝႃႈထမ်းဢၼတ်ႉတဢၼ်ဝႃႈၼၼ်ႉ ပေႃးမၼ်းပွင်ႇၸႅင်ႈလႅင်းၸႂ်ယူႇၼႂ်းတူဝ်ၽႂ်ၸႂ်မၼ်းယဝ်ႉၼႆ ဢမ်ႇၽဝ်လႆႈဝႃႈ။ ၸင်ႇလႆႈႁွင်ႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတႃႉ။ ပေႃးႁဝ်းလႆႈထွမ်ႇလႆႈငိၼ်း ဢၼတ်ႉတႃႉယဝ်ႉၼႆ ပွင်ႇဝႃႈ ထမ်ႇမဝႃႈ ထႃႇတု ၼၼ်ႉၼႃႇ ၵမ်းၼႆႉ ထႃႇတု ဢၼ်ဝႃႈၼႆႉ ပေႃးၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ပဵၼ်ဝႃႇယေႃးထၢတ်ႈဝႃႈ ပဵၼ်ထၢတ်ႈလူမ်းဝႃႈၼၼ်။ ပေႃးမၼ်းၽုတ်းပေႃႇမႃးၼႆၵေႃႈ ဢေႃႈ ၼႆႉပဵၼ်ဝႃႇယေႃးထၢတ်ႈလူး ပဵၼ်ထၢတ်ႈလူမ်းလူး ဝႃႈလႆႈၼေႃႈ ဢၼတ်ႉတ။ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ် ၼႆႉပဵၼ်တေႇၸေႃးထၢတ်ႈဝႃႈ ၼႆႉပဵၼ်ထၢတ်ႈၾႆးဝႃႈ ဢေႃႈ ၼႆႉပဵၼ်ထၢတ်ႈၾႆးလူး ဝႃႈလႆႈ ဢၼတ်ႉတ။ ၼၵ်း ဝဝ် ဢွၼ်ႇ ၶႅင် ၼႆႉ ၼႆႉပဵၼ်ပထဝီထၢတ်ႈဝႃႈ ဢေႃႈ ဢၼ်ၼႆႉပဵၼ်ထၢတ်ႈလိၼ်လူး ဝႃႈလႆႈ ဢၼတ်ႉတ။ ဢၼ်ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼၼ်ႉ ၼႆႉပဵၼ်ဢႃႇပေႃးထၢတ်ႈဝႃႈ ဢေႃႈ ၼႆႉပဵၼ်ထၢတ်ႈၼမ်ႉလူး ဝႃႈလႆႈ ဢၼတ်ႉတ။ ဢၼ်ႁဝ်းမေႃႁၼ်မေႃဝူၼ်ႉၸိူင်ႉၼၼ်ၼႃႇ ပွင်ႇႁဝ်းထူပ်းၺႃးထၢတ်ႈတေႃႇဢၼ်ၸဵတ်းယဝ်ႉဝႃႈ။ ဢၼ်ၼႆႉ မၼ်းယူႇၼႂ်းတူဝ်ၽႂ်ၸႂ်မၼ်းၵူႈၵေႃႉဝႃႈ။ ဢၼ်ၸဵတ်းၼႆႉ မၼ်းယူႇၼႂ်းတူဝ်ႁဝ်းဝႃႈ။ မၼ်းၵေႃႈယူႇတီႈဢၼ်မျၢတ်ႈဝႃႈ မၼ်းယူႇတီႈဢၼ်ၸဵတ်းဝႃႈ။ ဢၼ်ၸဵတ်းၼႆႉ မီးၼႂ်းတူဝ်ၼႂ်းၸႂ်ဝႃႈ။ ႁဝ်းလူဝ်ႇမေႃႁႃဝႃႈ မၼ်းမီးတီႈၵႆ။ မၼ်းဢမ်ႇၸႂ်ႈဝႃႈယူႇမိူင်းဢိၼ်ႇတိယ မိူင်းသီႇရိလင်ႇၵႃႇ၊ မၼ်းဢမ်ႇၸႂ်ႈဝႃႈယူႇမိူင်းၶႄႇမိူင်းထႆး၊ မၼ်းဢမ်ႇၸႂ်ႈဝႃႈယူႇၼႂ်းမိူင်းၽီ တႃႇဝတိင်ႇသႃႇ မိူင်းၼၵႃး ဢမ်ႇၸႂ်ႈဝႃႈ။ မၼ်းယူႇၼႂ်းတူဝ်ၼႂ်းၸႂ်ႁဝ်း ႁဝ်းႁၼ်ၵၼ်ၵူႈၵေႃႉၼႆႉ။ ဢၼ်ၸဵတ်းမၼ်းၼႆႉ ၸဵတ်းဢမ်ႇၸဵတ်းၵေႃႈ ဝူၼ်ႉတူၺ်းလီလီ။ ဢၼ်ၸဵပ်းဢၼ်သႅပ်ႇၼႆႉ ၸွင်ႇမၼ်းၸဵတ်းႁႃႉ ဢမ်ႇၸဵတ်း၊ မၼ်းမျၢတ်ႈႁႃႉ မၼ်းၸဵတ်းႁႃႉ ဝူၼ်ႉတူၺ်းလီလီ။ ယုမ်ႇယမ်ဝႃႈမၼ်းၸဵတ်းဢႃႈ။ ၸဵတ်းၵၼ်ၵူႈၵေႃႉ။ ပေႃးမၼ်းၼင်ႈလပ်းတႃ ပေႃးႁၼ်ၸဵပ်းၼႆႉ လိူဝ်သေဢၼ်ၸဵတ်း လိူဝ်ၸဵပ်းၼႆႉ မၼ်းဢမ်ႇမီးဢၼ်လႂ်ယဝ်ႉဢႃႈ။ ၸဵတ်းဢမ်ႇၸဵတ်းၵေႃႈ ဝူၼ်ႉဢဝ်လီလီ။ ဢၼ်ၼႆႉႁွင်ႉဝႃႈ ထႃႇတုဝႃႈ။ သမ်ႇမႃႇသမ်ႇပုတ်ႉထၼႆႉ သမ်ႇမႃႇသမ်ႇပုတ်ႉထၼႆႉ ပွင်ႇဝႃႈပဵၼ်သင်လႃႇ၊ သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပဝႃႈ။ ဢၼ်ၼႆႉဝႃႈ ပုတ်ႉထၸဝ်ႈႁဝ်းၼႆႉ ပဵၼ်ဢၼ်ၼႆႉဝႃႈ။ ၼႂ်းဢရိယမၵ်ႉၵပႅတ်ႇပိူင်ၼၼ်ႉ မၼ်းမီးယူႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ၼႂ်းဢရိယမၵ်ႉၵပႅတ်ႇပိူင်ၼၼ်ႉ ပေႃးမႃးယေႃးၵႅပ်ႈတႄႉတႄႉၼႆႉ မၼ်းမီးပိင်ႇၺႃႇ သီႇလ သမႃႇထိဝႃႈ။ ၵပ်းၵၢႆႇလူၺ်ႈလွင်ႈ သီႇလလႄႈ သမႃႇထိၼႆႉၼႆႉ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ယင်းပႆႇမႃးပဵၼ်ပုတ်ႉထတိူဝ်ႈၼႆၵေႃႈ သိၼ်သီႇလလႄႈ သမႃႇထိၼႆႉ မၼ်းပဵၼ်သိၼ်ၶွင်ၵိုၵ်းလူၵ်ႈၵမ်ႇၽႃႇဝႃႈ။ ဝၢႆးသေ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ပဵၼ်သပ်ႉပၺ်ႇၺုတၺၢၼ်ႇမႃးယဝ်ႉၼႆ ၸင်ႇတေဢဝ်သိၼ် သီႇလ သမႃႇထိၼႆႉ မႃးၵိုၵ်းၸွမ်းပိင်ႇၺႃႇ ဢၼ်ၼႆႉ ပိူၼ်ႈၸင်ႇတေႁွင်ႉဝႃႈ သိၼ်ၶွင်ပုတ်ႉထသႃႇသၼႃႇဝႃႈ သမႃႇထိၶွင်ပုတ်ႉထသႃႇသၼႃႇဝႃႈ။ ပေႃးဝႃႈမၼ်းၶၢတ်ႇပိင်ႇၺႃႇၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈပဵၼ်သိၼ်သမႃႇထိၶွင်ပုတ်ႉထသႃႇသၼႃႇ။ ၼႂ်းသႃႇသၼႃႇ တၢင်ႇၸိူဝ်ႉတၢင်ႇလွင်ႈတၢင်ႇၵိူင်းၵေႃႈ ပိူၼ်ႈမီးယူႇ၊ ပိူၼ်ႈယင်းၵတ်ႉၶႅၼ်ႇလွင်ႈႁဝ်းၵွၼ်ႇဢႃႈ၊ လွင်ႈၵမ်သိၼ်ၵမ်ထမ်းပိူၼ်ႈၼၼ်ႉ။ ဝတ်ႉဝႃးပိူၼ်ႈၵေႃႈ ပိူၼ်ႈမီးၼမ်၊ မီးတီႈလဵဝ်ဝတ်ႉလဵဝ်ၵူၺ်း။ ပိူၼ်ႈမီးၼမ်။ ပေႃးပိူၼ်ႈဢူတ်းၵေႃႈ ပိူၼ်ႈဢူတ်းတႄႉ၊ ပိူၼ်ႈၵိၼ်လဝ်ႈၵေႃႈ ပိူၼ်ႈၵိၼ်တႄႉ။ ပေႃးတီႈလႂ်ပိူၼ်ႈၶၢႆလဝ်ႈ ပိူၼ်ႈယင်းၵႂႃႇယပ်ႉၵွၼ်ႇဢႃႈ။ ဢၼ်ပိူၼ်ႈမီးသိၼ်ၼႆႉ လိူဝ်ႁဝ်းၵွၼ်ႇဝႃႈ။ ပေႃးတေဢဝ် ဢမ်ႇပႃးလွင်ႈတၢင်းပိင်ႇၺႃႇၼႆႉ။ ၵွပ်ႈပိူဝ်ႈၼၼ် ၼႂ်းသိၼ်သမႃႇထိ ပေႃးဝႃႈမၼ်းၵိုၵ်းၽႃၸွမ်းပိင်ႇၺႃႇ ၸင်ႇတေႁွင်ႉဝႃႈ မၼ်းပဵၼ်သိၼ်သမႃႇထိၶွင်ပုတ်ႉထသႃႇသၼႃႇဝႃႈ။ ပေႃးသိၼ်လႄႈသမႃႇထိ ပေႃးမၼ်းၶၢတ်ႇပိင်ႇၺႃႇ ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈပဵၼ်သိၼ်သမႃႇထိၶွင်ပုတ်ႉထသႃႇသၼႃႇ၊ မၼ်းပဵၼ်သိၼ်သမႃႇထိၶွင်ၼွၵ်ႈသႃႇသၼႃႇဝႃႈ။ ၵွပ်ႈပိူဝ်ႈၼၼ်ၼႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်တူဝ်ၽြႃးၵမ်းလဵဝ်။ ပေႃးၽြႃးပဵၼ်ၸဝ်ႈႁဝ်း ဢမ်ႇပွင်ႉမႃးၼႆတႄႉ ဢမ်ႇမီးဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ။ ပေႃးၽြႃးပဵၼ်ၸဝ်ႈႁဝ်း ပွင်ႉမႃးၼႆ ၸင်ႇတေမီးဝႃႈ။ သမ်ႇမႃႇတိတ်ႉထိၼႆႉ ပဵၼ်သင်လႃႇ၊ ႁၼ်တုၵ်ႉၶဝႃႈ။ သမ်ႇမႃႇသင်ႇၵပ်ႉပၼႆႉ ႁူႉသင်လႃႇ၊ ႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတဝႃႈ။ ပေႃးဢမ်ႇႁၼ်တုၵ်ႉၶ ဢမ်ႇႁူႉတုၵ်ႉၶ ဢမ်ႇႁၼ်တုၵ်ႉၶ ပဵၼ်ဢၼတ်ႉတၼႆၸိုင် ၵိၼ်ယူႇ ၵဵဝ်ႇယူႇ ၵိၼ်ယူႇ ၵဵဝ်ႇယူႇ ၵိၼ်ယူႇ ၵဵဝ်ႇယူႇ၊ ဢမ်ႇႁူႉဝႃႈ ဢႃႇႁႃႇရၼႆႉ ပဵၼ်တုၵ်ႉၶ၊ ဢမ်ႇႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတၼႆၵေႃႈ ဝူဝ်းလႄႈၵႂၢႆးၼႆႉ မၼ်းၵေႃႈ ၵဵဝ်ႇၵိၼ်ယိူဝ်ႈၵိၼ်ယၢဝ်း တင်းဝၼ်းဝၼ်းဝႃႈ၊ မၼ်းၵေႃႈ ဢမ်ႇႁူႉဝႃႈတုၵ်ႉၶ၊ မၼ်းၵေႃႈ ဢမ်ႇပိူင်ႈမိူၼ်ၼင်ႇ ဝူဝ်းၵႂၢႆး ၵိၼ်ယိူဝ်ႈၵိၼ်ယၢဝ်းဝႃႈ။ ၶႂ်ႈမၢတ်ႈၸိုဝ်ႉမၢတ်ႈဝႃႈ ပေႃးၵုမ်ႇၵႂႃႇ ၵဵဝ်ႇယဝ်ႉ ၵိၼ်ယဝ်ႉ ၵဵဝ်ႇယဝ်ႉ ၵိၼ်ယဝ်ႉ ဢမ်ႇႁူႉတုၵ်ႉၶ။ ႁၼ်ဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတၼႆၵေႃႈ ပိူင်မိူၼ်ၼင်ႇ ဝူဝ်းၵႂၢႆး တီႈၵဵဝ်ႇၵိၼ်ယိူဝ်ႈၵိၼ်ယႃႈဢႃႈ။ ယၢင်ႈယဝ်ႉပႆယဝ်ႉ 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 ဢမ်ႇႁၼ်ဝႃႈ မၼ်းပဵၼ်တုၵ်ႉၶ၊ ဢမ်ႇႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတၼႆၵေႃႈ ဝူဝ်းလႄႈသင် ၵႂၢႆးလႄႈသင် ၸၢင်ႉလႄႈသင် ၵႂၢင်လႄႈသင် ၽၢၼ်းလႄႈသင် မႃႉလႄႈသင်ၼႆၵေႃႈ ၶဝ်ၵေႃႈ ယၢင်ႈဢဝ်တင်းဝၼ်းဝၼ်းဝႃႈ ၶဝ်ၵေႃႈ ဢမ်ႇႁူႉဝႃႈ တုၵ်ႉၶၼႆႉ ဢမ်ႇႁၼ်ဝႃႈ တုၵ်ႉၶၼႆႉ ဢမ်ႇႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ ၵူၼ်းႁဝ်းၵေႃႈ မိူၼ်ၼၼ်မိူၼ်ၵဝ်ႇ ၵုမ်ႇၵႃႈ ယၢင်ႈယဝ်ႉပႆယဝ်ႉ ယၢင်ႈယဝ်ႉပႆယဝ်ႉ ယၢင်ႈယဝ်ႉပႆယဝ်ႉ။ ဢၼ်ယၢင်ႈယဝ်ႉပႆယဝ်ႉၼႆႉ ပဵၼ်တုၵ်ႉၶ ဢမ်ႇႁူႉ။ ဢမ်ႇႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတၼႆၵေႃႈ မၼ်းၵေႃႈ ဢမ်ႇပိူင်ႈမိူၼ်ၼင်ႇ ဝူဝ်းၵႂၢႆး၊ မၼ်းၵေႃႈ ဢမ်ႇပိူင်ႈမိူၼ်ၼင်ႇ မႃႉ၊ မၼ်းၵေႃႈ ဢမ်ႇပိူင်ႈမိူၼ်ၼင်ႇ ၸၢင်ႉ၊ မၼ်းၵေႃႈ ဢမ်ႇပိူင်ႈမိူၼ်ၼင်ႇ ၵႂၢင်ၽၢၼ်း ဢၼ်ယူႇၼႂ်းထိူၼ်ႇၼႂ်းပႃႇ၊ မၼ်းၵေႃႈ ယၢင်ႈဢဝ်တင်းဝၼ်းၼၼ်ႉ ပဵၼ်ၽၢၼ်း ပဵၼ်ၵႂၢင် ပဵၼ်မႃႉ ၸိူဝ်းၼၼ်ႉ။ ၶဝ်ႈယဝ်ႉဢွၵ်ႇယဝ်ႉ ၶဝ်ႈယဝ်ႉဢွၵ်ႇယဝ်ႉ ဢမ်ႇႁၼ်ဝႃႈ မၼ်းပဵၼ်တုၵ်ႉၶဝႃႈ၊ ဢမ်ႇႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတၼႆၵေႃႈ မႃၵေႃႈမီးယူႇဝႃႈ လူမ်းၶဝ်ႈဢွၵ်ႇၼၼ်ႉ မႃၵေႃႈ ၶဝ်ႈဢွၵ်ႇတင်းဝၼ်းယူႇဝႃႈၼၼ်ႉ ၶဝ်ႈယဝ်ႉဢွၵ်ႇယဝ်ႉ ၶဝ်ႈယဝ်ႉဢွၵ်ႇယဝ်ႉ ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇယူႇဝႃႈ။ ဢၼ်ထူၺ်ႈၸႂ်ၶဝ်ႈၼႆႉ ပဵၼ်တုၵ်ႉၶ၊ ဢၼ်ထူၺ်ႈၸႂ်ဢွၵ်ႇၼႆႉ ပဵၼ်တုၵ်ႉၶ မႃၵေႃႈ ဢမ်ႇႁူႉဝႃႈ။ တုၵ်ႉၶၼႆႉ မၼ်းပဵၼ်ဢၼတ်ႉတ ၶႅၼ်းၵႆ ဢမ်ႇႁူႉဝႃႈ။ ပေႃးပဵၼ်ၼၼ်ၼႆ မၼ်းၵေႃႈ ဢမ်ႇပိူင်ႈမိူၼ်ၼင်ႇမႃဝႃႈ။ ပွင်းယဝ်ႉဝႅပ်ႈယဝ်ႉ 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 ဢမ်ႇႁၼ်ဝႃႈ မၼ်းပဵၼ်တုၵ်ႉၶ၊ ဢမ်ႇႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတၼႆၵေႃႈ မႅဝ်းၵေႃႈမီးယူႇဝႃႈ ဢၼ်ပွင်းယဝ်ႉဝႅပ်ႈယဝ်ႉ ပွင်းယဝ်ႉဝႅပ်ႈယဝ်ႉ ၵႂႃႇတူၺ်းၸမ်ၸမ်။ ပေႃးမၼ်းၼွၼ်းၼႆလႄႈ တွင်ႉမၼ်းပွင်းၵႂႃႇႁေ ၵမ်းပေႃးယဝ်ႉ ဝႅပ်ႈလူင်းႁေ ၵမ်းပေႃးယဝ်ႉ ပွင်းၶိုၼ်ႈႁေ ၵမ်းပေႃးယဝ်ႉ ဝႅပ်ႈၶိုၼ်ႈႁေၼႃႇ။ မၢင်ပွၵ်ႈၵေႃႈ ပေႃးၶႂ်ႈယူႇလီမႃးၼႆၵေႃႈ မၼ်းၶႂ်ႈ ပေႃးၶႂ်ႈမၢၼ်ႇ ၵမ်းဝႅပ်ႈႁေ ၵမ်းပွင်းႁေ ၵမ်းဝႅပ်ႈႁေ ၵမ်းပွင်းႁေၼႆႉ မၼ်းပဵၼ်တုၵ်ႉၶ ၶၢၼ်ၸႂ်ၼႆႉ မၼ်းဢမ်ႇႁူႉဢႃႈ။ ဢမ်ႇႁၼ်ဝႃႈ မၼ်းပဵၼ်တုၵ်ႉၶဝႃႈ၊ ဢမ်ႇႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတၼႆဝႃႈ။ ၵူၼ်းႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ပေႃးၵႂႃႇမႃးတီႈဢၼ်ပွင်းယူႇ ဝႅပ်ႈယူႇ ပွင်းယူႇ ဝႅပ်ႈယူႇ သမ်ႉဢမ်ႇႁူႉတုၵ်ႉၶၼၼ်ႉ၊ ဢမ်ႇႁၼ်ဝႃႈ မၼ်းပဵၼ်တုၵ်ႉၶ၊ ဢမ်ႇႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတၼႆၵေႃႈ မၼ်းၵေႃႈ ဢမ်ႇပိူင်ႈၵၼ် မိူၼ်ၼင်ႇမႅဝ်းၼင်ႇၵဝ်ႇဢႃႈ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ မၼ်းတိုၼ်းတေလႆႈႁူႉတုၵ်ႉၶ၊ တေလႆႈႁၼ်တုၵ်ႉၶ၊ တေလႆႈႁၼ်ႁဵတ်ႇႁၢၵ်ႈငဝ်ႈ ဢၵျွင်း တီႈႁဵတ်းႁႂ်ႈမၼ်းပဵၼ်တုၵ်ႉၶ။ ပေႃးမၼ်းႁၼ်တုၵ်ႉၶ ႁူႉတုၵ်ႉၶ ၼမ်ၼမ်ယဝ်ႉၼႆၸိုင် ဢၼ်တီႈႁဵတ်းႁႂ်ႈမၼ်းၵိူတ်ႇမႃးပဵၼ်တုၵ်ႉၶၼႆႉ ပဵၼ်သင်ၼႆ မၼ်းတေသၢဝ်ႁႃႁဵတ်ႇမၼ်းဝႃႈ၊ တေလႆႈမႃးႁဵတ်းသဵၼ်ႈတၢင်းမၼ်းဝႃႈ။ ပဵၼ်ၵႃႈပၢၼ်ၽွင်းယၢမ်းႁဝ်းလဵဝ်ၼႆႉ ယၢမ်းမိူဝ်ႈလဵဝ်ၼႆႉ ႁဝ်းလႆႈမႃးထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ တူဝ်ၽြႃးပဵၼ်ၸဝ်ႈ သူႇတီႈသၢမ်ဝႃႈ။ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထဝႃႈ။ ထမ်ႇမၼႆႉ ပွင်ႇဝႃႈ ဢၼတ်ႉတဝႃႈ။ ထႃႇတု ဢၼ်ဝႃႈၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸုမ်းယွတ်ႇ ပဵၼ်လူႉၼႆႉ ပဵၼ်ထႃႇတုဝႃႈ။ သမ်ႇမႃႇသမ်ႇပုတ်ႉထ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးၵေႃႈႁၼ်ၼႆ ပေႃးပွင်ႇၵႂၢမ်းတႆးႁဝ်း ထမ်းၸႂ်ၼႆၵေႃႈႁူႉဝႃႈ။ ထမ်းမီးႁၼ် ႁၼ်သင်ဝႃႈ၊ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ၵေႃႈႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးၵေႃႈႁၼ် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸုမ်းယွတ်ႇ ပဵၼ်လူႉ။ ထမ်းၸႂ်ၵေႃႈႁူႉ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸုမ်းယွတ်ႇၼႆႉ ပဵၼ်ဢၼတ်ႉတ။ ပေႃးႁဝ်းလႆႈမႃးထူပ်းၺႃး ၽြႃးပဵၼ်ၸဝ်ႈ သူႇတီႈသၢမ်ယဝ်ႉၼႆႉ ၼိပ်ႉပၢၼ်ႇမၵ်ႉၽူဝ်ႇၼႆႉ ယႃႇပေယွၼ်းဝႃႈ မၼ်းတိုၼ်းတေလႆႈဝႃႈ။ ၼႂ်းၼႃႈသီႇၼႃႈၼၼ်ႉ တိုၼ်းလပ်ႉလွင်းဝႃႈ တိုၼ်းတေလႆႈဝႃႈ။ ၼႃႈသီႇၼႃႈၼႆႉ ပဵၼ်ႁိုဝ်လႃႇ၊ ဝၼ်းၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ။ ၼႃႈသီႇၼႃႈၼႆႉ တိုၼ်းထူပ်းဢႃႈ၊ ပေႃးၽႂ်ဢမ်ႇလူင်ဢမ်ႇလိုမ်းၼႆ။ ဝၼ်းၼႃႈ ဝၼ်းၼၼ်ႉ 1 ဝၼ်း ႁဝ်းဝႃႈ ႁဝ်းမႃးႁဵတ်းၵၢၼ်တြႃးၵၼ်ၼႆၼႆႉၵေႃႈ 1 ဝၼ်းတေႃႇထိုင် 11 ဝၼ်းၼႆလႄႈၼေႃႈ ႁဝ်းဝႃႈ။ တီႈတႄႉတႄႉ မၼ်း 1 ဝၼ်းတေႃႇထိုင် 29 ဝၼ်း မၼ်းၸင်ႇတေႁွင်ႉ 1 ဝၼ်းၼၼ်ႉ ႁွင်ႉဝႃႈ ဝၼ်းၼႃႈၼၼ်ႉ။ ႁဝ်းဝႃႈ ယႃႇပေဝႃႈ 11 ဝၼ်းၵွၼ်ႇ၊ ႁဝ်းဝႃႈ ယႃႇပေဝႃႈ 29 ဝၼ်းၵွၼ်ႇၼႃႇ၊ ႁဝ်းဝႃႈ ဢဝ်ဝႆႉမွၵ်ႈ 11 ဝၼ်းၼႆ ႁဝ်းဝႃႈၼေႃႈ။ ၼႆႉႁွင်ႉဝႃႈ ဝၼ်းၼႃႈဝႃႈ။ လိူၼ်ၼႃႈၼႆႉ 1 လိူၼ်တေႃႇထိုင် 11 လိူၼ်ဝႃႈ ႁွင်ႉဝႃႈ လိူၼ်ၼႃႈ။ 11 လိူၼ်တႄႉ ႁဝ်းဢမ်ႇဝႃႈ ဢဝ်ဝႆႉလိူၼ်ၼိုင်ႈၵွၼ်ႇလႄႈ။ ပေႃးပဵၼ်လီတႄႉၵေႃႈ ဢဝ်ႁႂ်ႈ 3 လိူၼ်ၵွၼ်ႇလႄႈ ၼႂ်းဝႃႇ 3 လိူၼ်ၼႆႉ။ ဢၼ် 11 လိူၼ်ၼႆႉ ႁဝ်းဢမ်ႇဝႃႈ။ ၵေႃႈၼႂ်းပီၼႃႈၼႆႉဝႃႈ 1 ပီ တေႃႇထိုင် 7 ပီႁႃႉသင် ဢမ်ႇၸႂ်ႈၵေႃႈ တိုင်းပီၼႆႉႁႃႉသင်ၼႆၵွၼ်ႇၼႃႇ၊ ယႃႇပေဝႃႈ 7 ပီၵွၼ်ႇၼႃႇ။ ၼႂ်းပီၼႆႉ ၵဝ်တေၶတ်းၸႂ်တူဝ်းၶိုၼ်ႈ တူဝ်းၶိုၼ်ႈ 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 တိၵ်းတိၵ်း ပဵၼ်ႁိုဝ်မႃးၵေႃႈယဝ်ႉ ၵဝ်တေဢမ်ႇၶျေႃႉ။ ဝၼ်းၼႆႉၼႆႉ ၵဝ်ၼင်ႈယူႇ 8 ၼႃႇရီႇ၊ မိူဝ်ႈၽုၵ်ႈမႃး ၵဝ်တေဢဝ် 9၊ မိူဝ်ႈႁိုဝ်းမႃး ၵဝ်တေဢဝ် 10။ ဢမ်ႇၸႂ်ႈၵေႃႈ ဝူင်ႈၼႆႉၼႆႉ ၵဝ်တေၶတ်းၸႂ်ႁႂ်ႈမၼ်းလႆႈမၢၼ်ႇမၢၼ်ႇၵွၼ်ႇ။ ဝၼ်းလႂ် သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆႉ၊ ပေႃးဝူင်ႈတေမႃးၼႆႉ ၶတ်းၸႂ်ႁႂ်ႈလႆႈ ဝၼ်းလႂ် 9 ၸူဝ်ႈမူင်း။ ပေႃးဝူင်ႈၼႃႈမႃးထႅင်ႈၼႆႉ ၵဝ်တေၶတ်းၸႂ်ႁဵတ်းႁႂ်ႈမၼ်းလႆႈယူႇ ဝၼ်းလႂ် 10 ၸူဝ်ႈမူင်း။ ပေႃးလိူၼ်ၼႃႈမႃးၼႆႉ ၵဝ်တေၶတ်းၸႂ်ႁႂ်ႈမၼ်းၵွႆးၵွႆးတူဝ်းၼၼ်ႉၼႃႇ၊ ၵေႃႉလႂ်ႁတ်းတူဝ်းဝၼ်းၵေႃႈလီ၊ ၵေႃႉလႂ်ႁတ်းတူဝ်းဝူင်ႈၵေႃႈလီ၊ ၵေႃႉလႂ်ႁတ်းတူဝ်းလိူၼ်ၵေႃႈလီ၊ ၵေႃႉလႂ်ႁတ်းတူဝ်းပီၵေႃႈလီဢႃႈ၊ ၵေႃႈႁႃတီႈဝႃႈမၼ်းဢမ်ႇမီးဢႃႈ။ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉ ယွၼ်ႇယၢၼ်းလွင်ႈတၢင်းၶတ်းၸႂ်ယဝ်ႉၼႆၸိုင် ၸၢတ်ႈၼႃႈတင်းလႆႈဝႃႈ ဢမ်ႇၵႂႃႇတၢင်းလႂ်ဝႃႈ ၼႂ်းၼႃႈသီႇၼႃႈၼႆႉ။ ပေႃးႁဝ်းႁဵတ်းတႄႉတႄႉ မၼ်းဢမ်ႇထိုင်ၸၢတ်ႈၼႃႈၼၼ်ႉ၊ လိူၼ်ၼႃႈၵေႃႈ ယင်းဢမ်ႇထိုင်ဢႃႈ။ ၼႂ်းပၢင်တြႃးၼႆႉၵေႃႈ ၸၢင်ႈလႆႈဢႃႈ။ ၼႂ်းၶၢဝ်းတၢင်းထႅင်ႈ ပေႃးႁိုင်ၼႆႉၵေႃႈ ယင်းၸၢင်ႈလႆႈ ပေႃးႁဝ်းၶတ်းၸႂ်တႄႉတႄႉ။ ဢၼ်လမ်ႇလွင်ႈမၼ်းတႄႉ ႁဝ်းယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶၼၼ်ႉၼႃႇ၊ ယႃႇပေၵူဝ်တၢႆၼၼ်ႉၵႄႈ။ ႁဝ်းႁူႉဝႃႈ တၢင်းၼႃႈၼႆႉ တေတၢႆၵႄႈ၊ လိူဝ်သေတၢႆၼႆႉ မၼ်းဢမ်ႇမီးဢၼ်လႂ်။ ပေႃးတၢႆၼႂ်းတြႃးတႄႉ ၵၢမ်ႇလီ ယင်းတေလႆႈ ၵၢမ်ႇလီတႄႉတႄႉ ယင်းတေလႆႈမီးၸိုဝ်ႈမီးသဵင်ဢႃႈ။ ပေႃးၵႂႃႇတၢႆတၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းဢမ်ႇပေႃးမီးၸိုဝ်ႈမီးသဵင်ၼႃႇ။ ပဵၼ်ယေႃးၵႃႇၼၼ်ႉတၢႆဝႃႈ၊ ပဵၼ်ယေႃးၵႃႇၼႆႉတၢႆဝႃႈ၊ ပဵၼ်ၵႅၼ်ႇသိူဝ်ႇတၢႆဝႃႈ၊ ပဵၼ်လိူတ်ႈသုင်တၢႆဝႃႈ၊ တၢႆၽၢၵ်ႇဝႃႈ ၸိူဝ်းၼႆႉ၊ သႆႈပွင်ႇတၢႆဝႃႈ ၸိူဝ်းၼႆႉ၊ ပိူၼ်ႈႁႅမ်တၢႆဝႃႈ ၸိူဝ်းၼႆႉၼႆႉ ဢၼ်ၼၼ်ႉတႄႉ ၸိုဝ်ႈသဵင်ဢမ်ႇပေႃးၶႂ်ႈၶႅမ်ႉ။ တၢႆလွင်ႈတြႃး ဢၼ်ဝႃႈၼႆႉ မၼ်းၶႅမ်ႉဢႃႈ။ ၸၢတ်ႈၼႆႉၵေႃႈလီဢႃႈ၊ ၸၢတ်ႈၼႃႈၵေႃႈ သမ်ႉလီထႅင်ႈၼင်ႇၵဝ်ႇ။ ဢမ်ႇၸႂ်ႈဝႃႈ သေႃႇသူၼ်းႁႂ်ႈၵၼ်တၢႆလွင်ႈတြႃးတႄႉ ဢမ်ႇၸႂ်ႈၼင်ႇၵဝ်ႇၼႃႇ။ ႁဝ်းဝႃႈ လွင်ႈတၢင်းမၼ်း မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇႁိုဝ်လႄႈ ႁဝ်းဝႃႈ ၵူႈၵေႃႉၵေႃႉ တေလႆႈမီးႁႅင်းၸႂ်ၼႆၵေႃႈ ဢဝ်တြႃး ဢၼ်တီႈႁဝ်းဝႃႈမႃး ၵပ်းၵၢႆႇလူၺ်ႈ ဢၼ်ႁဝ်းပဵၼ်ၵူၼ်း ယဝ်ႉၵေႃႈ မၼ်းယဝ်ႉ တေလႆႈၽိုၵ်းပဵၼ်ၵူၼ်း ပုတ်ႉထသႃႇသၼႃႇဢၼ်ၸႅတ်ႈ။ ပုတ်ႉထသႃႇသၼႃႇၼႆႉ ႁၼ်ၸႅင်ႈလႅင်းလီ တီႈၵတ်းယဵၼ်ဝႃႈ။ ၸႅင်ႈလႅင်းၸိူဝ်းလႂ် ဢၼတ်ႉတၼၼ်ႉၼႃႇ ဢၼ်တီႈမၼ်းယူႇၼႂ်းတူဝ် ၼႂ်းၸႂ် ၼႂ်းၸဵပ်း ဢၼ်ႁၼ်ၸႅင်ႈၸႅင်ႈလႅင်းလႅင်းဝႃႈ ယၵ်ႉတူၺ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈတူဝ်ၶဝ်ႁေမဵဝ်းလူးၼႆႉ၊ မၼ်းပဵၼ်ဢၼတ်ႉတလူးၼႆ။ ယၵ်ႉတူၺ်းတီႈၸႂ်ၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်လူးၼႆႉ၊ မၼ်းပဵၼ်ဢၼတ်ႉတလူး။ ၸဵပ်းတီႈမၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်လူး၊ ဢၼတ်ႉတ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်ၵူၼ်းပုတ်ႉထသႃႇသၼႃႇဝႃႈ။ ပေႃးယင်းတိုၵ်ႉဝႃႈပဵၼ် ဢလူဝ်း ၶႃၵဝ်ၶိုၼ်ႈ ဢႅဝ်ၵဝ်ၶိုၼ်ႈ တူဝ်ၵဝ်ၶိုၼ်ႈ ၸႂ်ၵဝ်တေၶၢတ်ႇဢႃႈ ၵဝ်ၼႆႉၸဵပ်းၼႃႇ ဢၼ်ၼႆႉပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်လႅၼ်ဝႃႈ။ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ဝႃႈၸွမ်းၽိင်ႈထုင်းၵူၺ်းဝႃႈ။ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ဝႃႈၸွမ်းမၵ်ႉၽူင်ႇတိၼ်ႇ ဝႃႈၸွမ်းမၢႆၽၢင်ၵူၺ်းဝႃႈ။ ဝႃႈၸွမ်းသဵၼ်ႈႁေႃႁိူၼ်းၵူၺ်းဝႃႈ၊ ဢမ်ႇၸႂ်ႈပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈဝႃႈ၊ မၼ်းပဵၼ်ဢၼ်လႅၼ်ၵူၺ်းဝႃႈ။ ပေႃးဢၼ်ၸႅတ်ႈမၼ်းၼႆႉ မၼ်းၶႂ်ႈၸဵပ်းၸိုဝ်ႈၸဵပ်း ၸဵပ်းၼႆႉ မၼ်းဢမ်ႇၸႂ်ႈၵဝ်ဢႃႈ၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉ မၼ်းပဵၼ်ႁၼ်ၸႅင်ႈလႅင်းတီႈၵတ်းယဵၼ်ၼႆႉ ပဵၼ်ၵူၼ်းပုတ်ႉထသႃႇသၼႃႇဝႃႈ။ ဢၼ်ၸႅင်ႈလႅင်းတီႈၵတ်းယဵၼ်ၼႆႉ ပဵၼ်ဢၼတ်ႉတ။ ဢၼ်မၼ်းလိုၵ်ႉလမ်ႇၼႃႇၼႆႉ မၼ်းပဵၼ်ဢတ်ႉတဝႃႈ။ ဢတ်ႉတၼႆႉ မၼ်းႁူမ်ႇႁပ်ႉတပ်ႉဝႆႉ ဢၼတ်ႉတဝႃႈ။ ၽႅၼ်ႇလိၼ်မိူင်းဢၼ်ၼႃ 240,000 ယူႇၸၼႃႇၼႆႉ မၼ်းႁူမ်ႇႁပ်ႉတပ်ႉဝႆႉ ဢၼတ်ႉတဝႃႈ။ ပေႃးႁၼ်ဝႃႈ ဢေႃႈ ပေႃးမၼ်းၽုတ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်လူးၼႆ ဢၼတ်ႉတ။ ၽုတ်းပေႃႇမႃးတီႈၸႂ်ၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ၽုတ်းပေႃႇမႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ဢုပ်ႇၸူႉႁူဝ်မူတ်းမူတ်းသဵင်ႈသဵင်ႈၼႆႉ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ဢတ်ႉတသမ်ႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼတ်ႉတ ဢၼ်ပဵၼ်ၵူၼ်းပုတ်ႉထသႃႇသၼႃႇ သမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ဢၼ်ၼႆႉ ၵိုင်ႇတၢၼ်ႇ ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈ ယင်းတိုၵ်ႉယူႇသဝ်း ၼႂ်းမိူင်းသႃႇဝတ်ႉထီႇၼႆႉ ၼႂ်းၵူၼ်းမိူင်းသႃႇဝတ်ႉထီႇၼႆႉ မီးယူႇ 60 လၢၼ်ႉဝႃႈ။ ၼႂ်း 60 လၢၼ်ႉၼႆႉ ဢၼ်ပဵၼ်ဢရိယႃႇၼႆႉ မီး 40 လၢၼ်ႉဝႃႈ။ ဢၼ်ပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်တီႈႁဝ်းဝႃႈမိူဝ်ႈလဵဝ်ၼႆႉ မီး 10 လၢၼ်ႉဝႃႈ။ ဢမ်ႇပႆႇလႆႈတြႃးတိူဝ်ႉ ၵူၺ်းၵႃႈ ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတၼႆႉ ၵေႃႈႁဵတ်းမိူၼ်ႁဝ်းၸိူင်ႉၼႆၼင်ႇၵဝ်ႇဢႃႈ ၵိုတ်း 10 လၢၼ်ႉဝႃႈ။ ဢၼ်ပဵၼ်ၵိူင်းတိတ်ႉထိ ဢၼ်ယုမ်ႇယမ်သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ မီး 10 လၢၼ်ႉဝႃႈ။ ဢၼ်ၼႆႉၵေႃႈ ႁဝ်းၵေႃႈ တီႈၵေႇသုတ်းမၼ်းၼႆႉၵေႃႈ ႁဝ်းဢမ်ႇပႆႇထူပ်း ဢမ်ႇပႆႇၺႃး ဢမ်ႇပႆႇႁွတ်ႈ ပႆႇၸွတ်ႇ ပႆႇထိုင်တိူဝ်ႉ ၼႆၵေႃႈ ၶိုဝ်းႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈဢွၼ်တၢင်းၵွၼ်ႇ။ ပေႃးႁဝ်းၵိူတ်ႇပဵၼ်ၵူၼ်းယဝ်ႉၼႆ သမ်ႉပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈယဝ်ႉ ဢၼ်ဝႃႈၼၼ်ႉ ဢမ်ႇလႆႈမၵ်ႉလႆႈၽူဝ်ႇၼႆ တိုၼ်းဢမ်ႇမီးဝႃႈ။ ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈယဝ်ႉၼႆ ႁဝ်းတေလႆႈၽိုၵ်းပဵၼ်ဢရိယႃႇဝႃႈ။ ၸွင်ႇဝႃႈ ႁဝ်းၵိူတ်ႇမႃးၼႆႉ ဢမ်ႇသုမ်းၸၢတ်ႈယဝ်ႉဝႃႈ။ ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ႁဝ်းပဵၼ်ၵူၼ်းယဝ်ႉ ႁဝ်းသမ်ႉပဵၼ်ၵူၼ်းပုတ်ႉထသႃႇသၼႃႇ ပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၼႆ ႁဝ်းသမ်ႉပဵၼ်ဢရိယႃႇ ၽိုၵ်းပဵၼ်ဢရိယႃႇၼၼ်ႉၼႆတႄႉ သုမ်းယဝ်ႉဝႃႈ သုမ်းၸၢတ်ႈယဝ်ႉဝႃႈ။ ဝၢႆးသေၼႆႉမႃး ၽြႃးသုတီသၢမ်ၼႆႉ ပေႃးႁဝ်းတၢႆၵႂႃႇ ႁဝ်းတေလႆႈထူပ်း လႆႈထူပ်းၵေႃႈဢမ်ႇႁူႉ။ ဢမ်ႇၸႂ်ႈဝႃႈ ပုတ်ႉထသႃႇသၼႃႇၼႆႉ ဝႃႈၵပ်းၵၢႆႇလူၺ်ႈ ၽြႃးမီးပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉ ဢမ်ႇၸႂ်ႈ။ ပုတ်ႉထသႃႇသၼႃႇၼႆႉ ဢမ်ႇၸႂ်ႈဝႃႈ ဝတ်ႉဝႃးၽႃသိူဝ်ႇယႂ်ႇ ၵိုၼ်းဝႆႉၼမ်ၼမ် ဢမ်ႇၸႂ်ႈ။ ပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉ ၸေႇတီႇၵွင်းမူး မီးပဵၼ်မိုၼ်ႇပဵၼ်လၢၼ်ႉ ဢမ်ႇၸႂ်ႈ။ ဝႃႈလူၺ်ႈပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉ သင်ႇၶႃႇရႁၢၼ်း မီးပဵၼ်လၢၼ်ႉ ပဵၼ်သိပ်းသိပ်း ႁဵင်ႁဵင်လၢၼ်ႉ ဢမ်ႇၸႂ်ႈဝႃႈ။ ဢၼ်ပုတ်ႉထသႃႇသၼႃႇၼႆႉ ႁၼ်ၸႅင်ႈလႅင်းတီႈၵတ်းယဵၼ်ဝႃႈ။ ႁၼ်ၸႅင်ႈလႅင်းတီႈၵတ်းယဵၼ်ၼၼ်ႉ ႁၼ်ဝႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ႁၼ်သၽႃႇဝဢၼတ်ႉတၼၼ်ႉၼႃႇ။ ဢၼ်ၼႆႉ ၸင်ႇလႆႈၵိုင်ႇတၢၼ်ႇဝႃႈ ပဵၼ်ၵူၼ်းပုတ်ႉထသႃႇသၼႃႇ။ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတ၊ ႁၼ်ၸဵပ်း ႁူႉၸဵပ်း ပဵၼ်ဢၼတ်ႉတ။ ပေႃးမီးတီႈလႂ် မီးႁိူၼ်းလႂ် မီးဝၢၼ်ႈလႂ် မီးမိူင်းလႂ်ၵေႃႈ သႃႇသၼႃႇၼႆႉ မီးတီႈၼၼ်ႈဝႃႈ။ ပေႃးမၼ်းမီးၼႆ သင်ႇၶႃႇရႁၢၼ်း မီးပဵၼ်မိုၼ်ႇပဵၼ်သႅၼ်ၵေႃႈ ဢမ်ႇမီး ဢမ်ႇၸႂ်ႈဝႃႈ ၵူၼ်းပုတ်ႉထသႃႇသၼႃႇ ပဵၼ်ၵူၼ်းၶူဝ်းလိူင်ၵူၺ်းဝႃႈ။ ပေႃးမီးတီႈၵူၼ်းၼႆႉ ႁဝ်းၼုင်ႈၶူဝ်းၶၢဝ်ၶူဝ်းၽိူၵ်ႇလႄႈ ၶဝ်ႈဝတ်ႉၶဝ်ႈဝႃးၼႆၵေႃႈ ပိူၼ်ႈႁွင်ႉပဵၼ်ၵူၼ်းပုတ်ႉထသႃႇသၼႃႇဝႃႈၼၼ်၊ ပိူၼ်ႈႁွင်ႉဝႃႈ ၵူၼ်းၶူဝ်းၶၢဝ်ဝႆႉဝႃႈ။ မီးယူႇတီႈၸေႇတီႇၵွင်းမူးၼႆၵေႃႈ ပိူၼ်ႈႁွင်ႉဝႃႈပဵၼ်သႃႇသၼႃႇ၊ ပိူၼ်ႈႁွင်ႉၵူၼ်းပႂ်ႉၵွင်းမူးဝႆႉဝႃႈ။ မီးတီႈပႃႇႁဵဝ်ႈသၢင်းၶႅင်ၼႆၵေႃႈ ပိူၼ်ႈႁွင်ႉဝႃႈပဵၼ်ၵူၼ်းပုတ်ႉထသႃႇသၼႃႇ၊ ပိူၼ်ႈႁွင်ႉဝႃႈၵူၼ်းပႂ်ႉပႃႇႁဵဝ်ႈဝႆႉဝႃႈ။ မၼ်းလီၵူဝ်ၼၼ်ႉ လီၵူဝ် လီၵူဝ်ဝႃႈလီၵူဝ်။ ၸင်ႇဝႃႈ တြႃးၼႆႉ မၼ်းၽႃႇမႆႉ မၼ်းဝေႇတႃႇၼၼ်ႉၼႃႇ။ ၼင်ႇႁိုဝ်လႄႈ ႁဝ်းပေႃးတေတုမ်ႉတိူဝ်ႉ ဢၼ်ဝႃႈၼၼ်ႉ၊ ၼင်ႇႁိုဝ်ႁဝ်းပေႃးတေသႃႇ တေၵူဝ် တေႁႄၼၼ်ႉ။ ၸင်ႇဝႃႈ တြႃးသဵတ်ႈၸႃႇ ဢၼ်ဝႃႈၼႆႉ မၼ်းတိုၼ်းၽႃႇမႆႉ မၼ်းဝေႇတႃႇ၊ မၼ်းတိုၼ်းဝႃႈသိုဝ်ႈသိုဝ်ႈၼၼ်ႉၼႃႇ။ ၼင်ႇႁိုဝ်လႄႈ ႁဝ်းပေႃးတေပွင်ႇ။ ဢၼ်ၼႆႉၵေႃႈ ပိူဝ်ႈဝႃႈ မၼ်းပဵၼ်လွင်ႈတႄႉၼႆလႄႈ ဢဝ်မႃးလၢတ်ႈၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းႁႃးၵူႈၵေႃႉၵေႃႉ ၵေႃႈထုၵ်ႇလီတိုၼ်ႇ ထုၵ်ႇလီၵူဝ် ထုၵ်ႇလီႁႄ ၵေႃႈႁႂ်ႈမီးလွင်ႈတၢင်းၶတ်းၸႂ် ႁင်းၽႂ်ႁင်းမၼ်း။ ၽိုၵ်းပဵၼ်ပုတ်ႉထ ၽိုၵ်းပဵၼ်ၵူၼ်းပုတ်ႉထ ဢွၼ်တၢင်းၵွၼ်ႇ။ ပေႃးမၼ်းပဵၼ်ၵူၼ်းပုတ်ႉထ ဢၼ်ၸႅတ်ႈယဝ်ႉၼႆတႄႉၵေႃႈ ဢရိယႃႇမၼ်းၼႆႉ မၼ်းတိုၼ်းတေပဵၼ်။ ဢၼ်လမ်ႇလွင်ႈမၼ်းၼႆႉ ႁဝ်းၽိုၵ်း ယႃႇပေၵူဝ်ၸဵပ်းၵေႃႈယဝ်ႉ၊ ယႃႇပေၵူဝ်တုၵ်ႉၶၵေႃႈယဝ်ႉ၊ ႁၼ်ယူႇ ႁူႉယူႇ ယဝ်ႉၵေႃႈ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ လၢႆးၵၢၼ်ႁဵတ်းမၼ်းၼႆႉ မီးၶႃႈၼႆႉၼႆ။ ႁၼ်ၸဵပ်း ပေႃးႁၼ်ယဝ်ႉၵေႃႈ ႁူႉၸဵပ်း၊ ပေႃးႁူႉၸဵပ်းယဝ်ႉၵေႃႈ ႁပ်ႉဢဝ်ၸဵပ်း၊ ပေႃးႁပ်ႉဢဝ်ၸဵပ်းယဝ်ႉၵေႃႈ ဝၢင်းၸဵပ်းပဵၼ်ဢၼတ်ႉတ။ ဢၼ်ႁၼ်ၸဵပ်းၼၼ်ႉပဵၼ်ရုပ်ႈ၊ ဢၼ်ႁူႉၸဵပ်းၼၼ်ႉပဵၼ်ဝိၺ်ႇၺၢၼ်ႇ၊ ဢၼ်ႁပ်ႉၸဵပ်းၼၼ်ႉပဵၼ်ဝေႇတၼႃႇ၊ ဢၼ်ဝၢင်းၸဵပ်းလႆႈၼႆႉပဵၼ်ထမ်ႇမ ပွင်ႇဝႃႈဢၼတ်ႉတ။ ၵွပ်ႈပိူဝ်ႈမၼ်းဝၢင်းလႆႈယဝ်ႉ မၼ်းၸင်ႇလႆႈဝႃႈပဵၼ်ဢၼတ်ႉတ။ ပေႃးမၼ်းဝၢင်းလႆႈၼႆၵေႃႈ ပဵၼ်ဢတ်ႉတ ပဵၼ်တူဝ်ၵဝ် ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ဢၼ်ၼႆႉပဵၼ်ဢတ်ႉတ။ ႁဝ်းသမ်ႉတေလႆႈၵိူတ်ႇ လႆႈတၢႆ တေလႆႈတုၵ်ႉၶတင်း ပေႃးမၼ်းပဵၼ်ႁူဝ်ၵဝ် ဢမ်ႇၸႂ်ႈၶႃၵဝ် မိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢၼ်ၼႆႉၵေႃႈ ႁဝ်းၵေႃႈတေပူၼ်ႉလွင်ႈတၢင်းတုၵ်ႉၶလႆႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ဢၼ်ႁၼ်လႄႈဢၼ်ဝူၼ်ႉ ဢၼ်ဝူၼ်ႉလႄႈဢၼ်ႁၼ်ၼၼ်ႉ ႁႂ်ႈၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ် ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။